မႂ်ႇသုင်ၶႃႈၼႃႈ။ ႁၵ်ႉလုၵ်ႈ လၵ်ႉလုၵ်ႈ မႂ်ႇသုင်ၶႃႈ။ ဝိၼ်းဝိၼ်း မႂ်ႇသုင်ၶႃႈ။ လၵ်ႉလုၵ်ႈ မႂ်ႇသုင်ၶႃႈ။ ၼူၼ်းလၢဝ် မႂ်ႇသုင်ၶႃႈ။ ၵၼူၵ်ႉ ထွင်းၶမ်း မႂ်ႇသုင်ၶႃႈ။ မိူဝ်ႈလဵဝ်ၼႆႉ ယၢမ်း 11 မူင်းၶိုင်ႈၶႃႈၼေႃႈ၊ ယၢမ်း 11 မူင်းၶိုင်ႈ။ မိူဝ်ႈၼႆႉ ဝၼ်းထီႉ 21 9 လိူၼ် 2019 ၶႃႈ။ မိူဝ်ႈၼႆႉ ဝၼ်းတၼ်းၶႃႈ၊ ဝၼ်းတၼ်း၊ မိူဝ်ႈၼႆႉ ဝၼ်းတၼ်း။ ဢွၵ်ႇမႃးလၢတ်ႈတေႃႇၵၼ်၊ မႃးတူၺ်းမၢႆၽူင်းပၼ်ၵၼ်၊ မႃးတူၺ်းမၢႆၸၢၵ်ႈလၢတ်ႈပၼ်ၵၼ်။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈသိုဝ်ႉမၢႆၸၢၵ်ႈလၢတ်ႈလီလီၵေႃႈ မႃးသိုဝ်ႉၼႃႈ။ လုင်းသြႃႇ ပူႇသြႃႇၼႃႈၶႃႈ၊ ပူႇသြႃႇၼေႃႈ၊ ပူႇသြႃႇၶူးမိူင်းလီၼႃႈ၊ ပူႇသြႃႇၶူးမိူင်းလီ ၵဵင်းမႆႇ၊ ယူႇတီႈၵဵင်းမႆႇၶႃႈ၊ ယူႇတီႈတၢင်းလင်ဝတ်ႉပႃႇပဝ်ႉ ၵဵင်းမႆႇ မိူင်းထႆးၶႃႈ။ ၶၢႆမၢႆၽူင်းဢၼ်လီၶႃႈ။ မိူဝ်ႈၼႆႉၵေႃႈ တဵမ်ၸဝ်ႉတဵမ်ၸဵဝ်းၶႃႈ။ မႃးႁူပ်ႉထူပ်းၸွမ်း ပေႃႈမႄႈပီႈၼွင်ႉၶဝ် ၸိူဝ်းဢၼ်တၼ်းၼေႃႈ၊ ၸိူဝ်းတၼ်းၵေႃႈ လၢတ်ႈတေႃႇၵၼ်၊ ၸိူဝ်းဢမ်ႇတၼ်းၵေႃႈ ႁဵတ်းၵၢၼ်ႁဵတ်းငၢၼ်းၶႃႈ။ ၵၢၼ်ၽႂ်ၵၢၼ်မၼ်း ၼႃႈၵၢၼ်ၽႂ်ၼႃႈၵၢၼ်မၼ်း၊ ႁဵတ်းၵၢၼ်ႁႃၵိၼ်လဵင်ႉတွင်ႉ ႁင်းၽႂ်ႁင်းမၼ်း။ ႁႂ်ႈမီးငိုၼ်းမီးၶမ်းၼမ်ၼမ်၊ ႁႂ်ႈလႆႈငိုၼ်းၼမ်ၼမ်၊ ႁႂ်ႈမီးပေႃႈလဵင်ႉလီ မႄႈလဵင်ႉလီၶႃႈ။ မႂ်ႇသုင်ၶႃႈ၊ မႂ်ႇသုင်ၶႃႈ။ ဢေႃႈ တေပွၵ်ႈၵဵင်းႁၢႆးၵွၼ်ႇၼႃႈ။ ထၢမ်မႄႈႁဝ်းၼႆႉ ဢဝ်ပႃးၽင်ၼႃႇ။ ပွၵ်ႈမိူဝ်းၵွၼ်ႇ ဢၢတ်ႇတေဢမ်ႇတၼ်းလႆႈၶၢႆသဵင်တၵႃႇ။ ယၢမ်ႈထၢမ်တူၺ်းဝႃႈ မႄႈႁဝ်းတေႁၢင်ႈၽွင်ႈ။ ပွၵ်ႈယဝ်ႉ မႃးယူႇသၼ်သလႃးယဝ်ႉ။ ဢေႃႈ ဢေႃႈ။ ဢေႃႈၶႃႈ ဢေႃႈၶႃႈ။ ထိုင်ၶိဝ်းလွတ်ႈယဝ်ႉလူး။ ဢေႃႈၶႃႈ ၸူၵ်ႈလီ ၸူၵ်ႈလီ။ တိၼ်သႄႇၵေႃႈ မိူဝ်းၵဵင်းႁၢႆး မိူဝ်းၸႂ်မႄႈ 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 ၸႂ်မႄႈႁေ မိူဝ်းပွင်ယႃႁေ။ မႂ်ႇသုင်ၶႃႈ ၸၢမ်ၶမ်းၼေႃႈ။ မိူဝ်ႈၼႆႉ လုင်းသြႃႇတေႁေႃးၼႄသူၸဝ်ႈ ႁေႃးၼႄလၢတ်ႈၼႄၵႃႈၼႃႈ၊ ႁေႃးၼႄလၢတ်ႈၼႄ တီႈၵူၼ်းထႆးၶဝ်ၵျိူၵ်ႈ 99 ၼႆႉ 99 ၼႆႉ လီၸိူင်ႉႁိုဝ်ၼႆၼႃႈ၊ တူဝ် 9 ၼႆႉ လီၸိူင်ႉႁိုဝ်။ တေႁေႃးၼႄဝႃႈ ႁဵတ်းသင်လႄႈ ၶဝ်ပႆၵျိူၵ်ႈ 9 ၼႆၼေႃႈ။ ႁဝ်းတေမႃးႁေႃးတူၺ်းၵၼ်။ မီးပီႈၼွင်ႉထၢမ်မႃးၶႃႈ။ 0910607791 ၼေႃႈ။ ယႃႇႁႂ်ႈမၼ်းပႃးတူဝ် 3 ၸွင်ႇမီးၶႃႈ။ မီးဢေႃႈ မီးၼမ်ၼႃႇၶႃႈ ဢမ်ႇပႃးတူဝ် 3 မီးၶႃႈဢေႃႈ။ 0910607791 ၼႆႉ မၼ်းပႆႇၶႅမ်ႉၶႃႈ ႁၢမ်ႈမႃးၶႃႈ။ ၶႃႈတေဢၢၼ်ႇၼႄသူၸဝ်ႈဝႃႈ 99 ၼႆႉၼႃႇ၊ 99 ၼႆႉ ပေႃးမီးၼႂ်းမၢႆၽူင်းႁဝ်းၼႆႉ မီးဢမ်းၼၢတ်ႈၽိသဵတ်ႇၼႃႇၶႃႈဝႃႈ၊ မီးဢမ်းၼၢတ်ႈၽိသဵတ်ႇ မီးၺၢၼ်ႇၽိသဵတ်ႇၼေႃႈ။ ၺၢၼ်ႇၽိသဵတ်ႇၼႆႉ ပိူၼ်ႈႁွင်ႉဝႃႈ ၺၢၼ်ႇၽိသဵတ်ႇၼၼ်ႉၼႃႇၼေႃႈ၊ ၵႂၢမ်းတႆးႁွင်ႉဝႃႈ ၺၢၼ်ႇၽိသဵတ်ႇ၊ မီးၺၢၼ်ႇၽိသဵတ်ႇ ၶၢတ်ႈၵၢၼ်ႇလူင်ႈၼႃႈမႅၼ်ႈယမ်ၼႆဝႃႈ၊ ၶၢတ်ႈၵၢၼ်ႇလူင်ႈၼႃႈမႅၼ်ႈယမ်ၼႆၵေႃႈ လၢမ်းမႅၼ်ႈၼႃႇၼႆဝႃႈ၊ လၢမ်းမႅၼ်ႈ လၢမ်း လၢမ်းဝႆႉဢွၼ်တၢင်းၼႆႉ မႅၼ်ႈဢဝ် မႅၼ်ႈဢဝ်ၼႆၶႃႈ မႅၼ်ႈလီလီဢႃႉၼႃႇ။ လၢင်းသၢင်ႁွၼ်လီယဵမ်ႈၼႃႇ။ ဢၼ်ၼႆႉတႄႉ တႆးႁဝ်းဢမ်ႇမီး ၵႂၢမ်းတႆးႁဝ်း ပႆႇယိၼ်းပိူၼ်ႈလၢတ်ႈ လၢင်းသၢင်ႁွၼ်တႄႉ။ လၢင်းသၢင်ႁွၼ်ၼႆႉ ၶႂ်ႈပွင်ႇဝႃႈ ပေႃးတေပဵၼ်သင်ၵေႃႈ ႁူႉလူင်ႈၼႃႈၵူႈမဵဝ်းၶႃႈ။ မိူဝ်ႈၽုၵ်ႈတေပဵၼ်သင် မိူဝ်ႈၽုၵ်ႈၽႂ်တေမႃး မိူဝ်ႈၽုၵ်ႈတေၵိၼ်ၽၵ်းသင်ၼႆ ႁူႉၵူႈမဵဝ်း မၼ်းႁူႉဢွၼ်တၢင်းၶႃႈ။ ဢၼ်ၼၼ်ႉၼႃႇ ပေႃးၸႂ်ႉမၢႆၽူင်းၵဝ်ႇၵဝ်ႇၼႆလီၼႆႉ။ ဢၼ်ၼႆႉၶႃႈ မီးပီႈၼွင်ႉထၢမ်မႃး 092-739-8295။ ဢၼ်ၼႆႉမီး 73 ၶႃႈ၊ 73 ၼႆႉ ပိူၼ်ႈၸႂ်ႉၶႃႈ၊ 7337 ပိူၼ်ႈၸႂ်ႉၶႃႈၼေႃႈ။ မႂ်ႇသုင်ၶႃႈ ယၢမ်းၵၢင်ဝၼ်း၊ မႂ်ႇသုင်ၶႃႈ ယၢမ်းၵၢင်ဝၼ်း။ ၵမ်လင်လပ်ႉသူမ် ပေႃႈသြႃႇယူႇ၊ မႂ်ႇသုင်ၶႃႈ လၵ်ႉလုၵ်ႈ မႂ်ႇသုင်ၶႃႈ။ ႁၵ်ႉၵၼ်လူၺ်ႈၼမ်ႉယၢတ်ႇ မႂ်ႇသုင်ၶႃႈ။ မိူဝ်ႈၵႆႈၼႆႉ ႁၼ်မႃႉၶီႇၸဝ်ႈမိူင်းႁႃႉ၊ မႃႉၶီႇၸဝ်ႈမိူင်း ၶဝ်ႈမႃးတူၺ်းၼေႃႈ၊ မႂ်ႇသုင်ၶႃႈ။ ႁဝ်းၶႃႈတေဢၢၼ်ႇၼႄၶႃႈၼႃႈ။ ၽႂ်လႂ်ၸႂ်ႉတူဝ်ၵဝ်ႈသွင်တူဝ်ၸပ်းၵၼ်ၼႆႉ ครอบครัวมีอำนาจพิเศษ ยันต์มีพิเศษ คาดการณ์ล่วงหน้าแม่นยำ ลางสังหรณ์ดีเยี่ยม มีสัมผัสที่หก มีสิ่งศักดิ์สิทธิ์คุ้มครอง มีความสุข เจริญก้าวหน้า รุ่งเรือง ในหน้าที่การงาน การเงิน ครอบครัว เจริญรุ่งเรือง มีความสุข ครอบครัวมีความสุข ต่อเนื่อง ทั้งครอบครัว ပေႃးဝႃႈမီး 99 သွင်တူဝ်ၼႆႉ ၵႂၢမ်းတႆးႁဝ်းၵေႃႈဝႃႈ ၶွပ်ႈၶူဝ်း ၶွပ်ႈၶူဝ်းမီးၽလင်း ဢမ်းၼၢတ်ႈၽိသဵတ်ႇၵေႃႈ ၼႂ်းၼႃႈႁိူၼ်းႁဝ်းၼႆႉ လီၼႃႇၼႆႉၼႃႇ၊ ၼႂ်းၼႃႈႁိူၼ်းႁဝ်းလီၼႃႇ၊ ၼႃႈႁိူၼ်းႁဝ်းၼႆႉ မီးလွင်ႈၵတ်းယဵၼ်ၼႃႇ။ ၺၢၼ်ႇၽိသဵတ်ႇၼႆႉၵေႃႈ မီးၺၢၼ်ႇပိင်ႇၺႃႇၽိသဵတ်ႇၶႃႈ၊ ၺၢၼ်ႇပိင်ႇၺႃႇလီ။ ၶၢတ်ႈၵၢၼ်လူင်ႈၼႃႈမႅၼ်ႈယမ်ၼႆႉၵေႃႈ လၢမ်းဝႆႉဢွၼ်တၢင်း မႅၼ်ႈဢဝ်လီလီ။ လၢင်းသၢင်ႁွၼ်လီယဵမ်ႈၼႆႉၵေႃႈ ဢၼ်တေပေႃႇပဵၼ်မႃးဝၼ်းမိူဝ်ႈၽုၵ်ႈ ဢၼ်တေပေႃႇပဵၼ်မႃးဝၼ်းၶၢင်ႈၼႃႈၼၼ်ႉ ႁူႉလႆႈဢွၼ်တၢင်းၼႆၶႃႈဝႃႈ။ သမ်ၽတ်ႉထီႉႁူၵ်းၼႃႇ ၼႂ်းၵႂၢမ်းတႆးႁဝ်း မၼ်းပႆႇမီး သမ်ၽတ်ႉထီႉႁူၵ်းၼႆႉ။ ယဝ်ႉၵေႃႈ သိင်ႇသၵ်ႉသိတ်ႉၶုမ်ႉၶွင် ၸဝ်ႈလီၽီမျၢတ်ႈမုင်းၶိင်းၼႆၶႃႈဝႃႈ။ ၸဝ်ႈလီၽီမျၢတ်ႈမုင်းၶိင်းႁဝ်းၶႃႈ 99 ၼႆႉ မီးၶႂၢမ်းသုၵ်ႉ ၼႆၵေႃႈ မီးတၢင်းၵျေႃႇၸႂ်သိူဝ်းၸႂ်ၶႃႈ၊ တူဝ်ၵျေႃႇၸႂ်ၵျေႃႇၶႃႈ၊ မီးၶႂၢမ်းသုၵ်ႉ သုၵ်ႉၵၢႆသပၢႆၸႂ် လႄႈၵေႃႈ ၸရိူၼ်ၵၢဝ်ႈၼႃႈ မီးလွင်ႈၶိုၼ်ႈယႂ်ႇမႂ်ႇသုင်ၼႆၶႃႈဝႃႈ။ ရုင်ႈရိူင်ႈၼႆၵေႃႈ ႁိူဝ်ႈႁိူင်းၶႃႈၼေႃႈ၊ ႁိူဝ်ႈႁိူင်း။ ယၢင်ႇတေႃႇၼိူင်ႈၼႆၵေႃႈ ဢမ်ႇထၢတ်ႇဢမ်ႇဝၢႆး တင်းၶွပ်ႈၶူဝ်ၼႆၵေႃႈ တင်းႁေႃတင်းႁိူၼ်းၶႃႈ။ ပေႃးဝႃႈၽႂ်လႂ်ၸႂ်ႉ 99 ၼႆ လီတႄႉလီဝႃႈၶႃႈၼႃႇ။ ပေႃးၽႂ်ၸႂ်ႉမၢႆၽူင်း 99 ၼႃႇ လီတႄႉလီဝႃႈ။ ပေႃးၶႂ်ႈလႆႈၶႃႈၶၢႆ မၢႆၽူင်း 99 ၶႃႈၵေႃႈမီးၶႃႈ။ ပေႃးၵႂႃႇသိုဝ်ႉတၢင်ႇတီႈ ႁႃယၢပ်ႇ။ တီႈႁဝ်းၶႃႈၼႆႉ မီးၼမ်ၸႃႉၶႃႈ 99 ၼႆႉၼႃႇ။ ႁဝ်းၶႃႈၶၢႆပၼ်ပီႈၼွင်ႉတႆးႁဝ်း ႁႂ်ႈတႆးႁဝ်းမီးၶႂၢမ်းသုၵ်ႉ ႁႂ်ႈမီးတၢင်းၵျေႃႇၸႂ်သိူဝ်းၸႂ်၊ ႁႂ်ႈပေႃႈႁၢင်ႉၵေႃႈယႃႇပေမီး မႄႈႁၢင်ႉၵေႃႈယႃႇပေမီးၼႃႇ၊ ႁႂ်ႈလႆႈႁၵ်ႉၵၼ် ယူႇၸွမ်းၵၼ် ၵျေႃႇၵျေႃႇသိူဝ်းသိူဝ်း၊ ႁႃၵိၼ်ႁႃယမ်ႉၸွမ်းၵၼ် ပျေႃႇပျေႃႇသိူဝ်းသိူဝ်း၊ ႁႃၵိၼ်ယူႇၸွမ်းၵၼ် ၵတ်းၵတ်းယဵၼ်ယဵၼ် တူဝ်ၶျၢမ်းသႃႇ ၸႂ်ၶျၢမ်းသႃႇၼေႃႈ။ ႁဝ်းၶႃႈတေၶၢႆပၼ်ပီႈၼွင်ႉ ဢၼ်မႃးသိုဝ်ႉၼႆႉၼႃႇ၊ ၽႂ်လႂ်မႃးသိုဝ်ႉၵေႃႈၶၢႆယူႇ၊ ၵူၺ်းၵႃႈ ၶႂ်ႈၶၢႆပၼ်ပီႈၼွင်ႉတႆးၶႃႈ။ 0902395659။ ၼႆႉၶႅမ်ႉဢေႃႈၶႃႈ ၶႅမ်ႉ။ ယႃႇဝူၼ်ႉဝၼ်းလင်ၼႃႇၶႃႈဝႃႈ။ 0828804183။ ဢၼ်ၼႆႉမၼ်းမီး 18 ၶႃႈ၊ မီး 18 ၶႃႈ။ မၼ်းမီး 18 ၶႃႈ၊ ယႃႇပေၸႂ်ႉၶႃႈ 18 ၼႆႉ။ 18 ၼႆႉ ႁဵတ်းၵၢၼ်မၼ်းၶိုၼ်ႈၶႃႈ၊ 18 ၼႆႉ ႁဵတ်းၵၢၼ်ၶိုၼ်ႈၶႃႈ၊ ယႃႇပေၸႂ်ႉၶႃႈ။ ဝတ်ႉထၼထမ်ႇ ဢၼ်ၼႆႉၵေႃႈ 0885537955။ သုၼ်ဝတ်ႉထၼထမ်းတႄႉ မႅၼ်ႈၼႃႇဝႃႈၼႃႇ၊ ႁဵတ်းၵၢၼ်ဝတ်ႉထၼထမ်းတႄႉ မႅၼ်ႈၼႃႇ။ ၵူၺ်းၵႃႈ 37 ၼႆႉၼႃႇ လႆႈသတိလွင်ႈဢုပတ်တိႁဵတ်ႇ လူတ်ႉၸူၼ်း လူတ်ႉၽႃႇ ၵႃးၽႃႇ လူတ်ႉၽႃႇ။ လိူၼ်ၼႆႉ ဝၼ်းသင်ထုၼ်းၶႃႈ။ လိူၼ်ၼႆႉ ဝၼ်းသဝ်ၶႃႈ ဝၼ်းထုၼ်း၊ ဝၼ်းသဝ်ၵေႃႈထုၼ်း ဝၼ်းၽတ်းၵေႃႈထုၼ်းၶႃႈ။ ဝၼ်းသဝ်ထုၼ်း ဝၼ်းၽတ်းထုၼ်းၶႃႈဢေႃႈ။ ชีวิตต้องเดินไปข้างหน้า รักมั่นคง 063687953 လီတႄႉတႄႉၶႃႈ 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 ၶႅမ်ႉတႄႉတႄႉၶႃႈ။ 6336 ၼႆႉၼႃႇ တၢင်းႁၵ်ႉၵေႃႈလီ ၵျေႃႇၸႂ်သိူဝ်းၸႂ် တၢင်းႁၵ်ႉလီ မီးငိုၼ်းမီးၶမ်း ၼႃႇ ၵေႃႈတၢင်းပၢႆသမ်ႉပဵၼ် 53 ၼႃႇ မီးဢမ်းၼၢတ်ႈၼႃႇ မီးဢမ်းၼၢတ်ႈ။ ၶႃႈၵေႃႈၸႂ်ႉယူႇၶႃႈ ၼမ်ႉယၢတ်ႇ မႃးပဵၼ်မႂ်ႇႁႂ်ႈၼႃႇ လုၵ်ႈႁၵ်ႉ ပဵၼ်မႂ်ႇဢၼ်လီလီမၼ်း ဢမ်ႇၶႂ်ႈပဵၼ်ၵေႃႉၽိတ်းၼႆၼေႃႈ။ 0945711359 ၼေႃႈ။ ပဵၼ်ၵူၼ်းၸၢႆးႁႃႉ ၵူၼ်းယိင်းႁႃႉၼႆႉ ဢမ်ႇၶႂ်ႈပဵၼ်ၵေႃႉၽိတ်းၼႆႉ ပေႃးပဵၼ်ၵူၼ်းၸၢႆးၼႆႉ ၵေႃႈတေပၼ်ၸႂ်ႉ၊ ပေႃးပဵၼ်မႄႈယိင်းတႄႉဝႃႈ ဢဝ်ပႅတ်ႈၼႃႇ ယႃႇပေၸႂ်ႉ။ မဵဝ်း ဝႃႈႁိုဝ်မိူဝ်ႈၼႆႉ 0969958756 လီၶႃႈ လီတႄႉတႄႉၶႃႈ။ 09918676795 ၼႃႇ။ ဢၼ်ၼႆႉဢမ်ႇလီၶႃႈ၊ 18 ၼႆႉဢမ်ႇလီၶႃႈ၊ 18 ၼႆႉႁဵတ်းၵၢၼ်ဢမ်ႇၶိုၼ်ႈၶႃႈ။ ယဝ်ႉၵေႃႈ 67 ၼႆႉ တုၵ်ႉၶၼႃႇၶႃႈ၊ 67 76 ၼႆႉ တူဝ်တုၵ်ႉၶ ၸႂ်တုၵ်ႉၶ ၵၢၼ်ငၢၼ်းၵေႃႈယၢပ်ႇၽိုတ်ႇ။ ၵွပ်ႈပိူဝ်ႈၸိူင်ႉၼၼ် 18 လႄႈ 67 ၼႆႉ ယႃႇပေဢဝ်ၶႃႈ။ ၵေႃႈႁႃမႂ်ႇၶႃႈၼေႃႈ။ ယိၼ်းၸူမ်းၶႃႈ။ ဢေႃႈ ယိၼ်းၸူမ်းၶႃႈ။ อย่าว่นวันหลัง ယိၼ်းၸူမ်းၶႃႈ။ วัฒนธรรมส่วนตัว ၼႆဝႃႈ วัฒนธรรมส่วนตัว ဢၼ်ၼႆႉၼႆႉ ၶႅမ်ႉ ဢၼ်ၼႆႉတႄႉ ၶႅမ်ႉ။ ပေႃးပဵၼ်သုၼ်ဝတ်ႉထၼထမ်းၼႆႉ မိူဝ်ႈၵႆႈၼၼ်ႉၼႃႇ ၼႃႇ ၵူၺ်းၵႃႈ ႁႂ်ႈယႃႇပေမီး 37 ၵႄႈ။ ပေႃးဝႃႈပဵၼ်သုၼ်ဝတ်ႉထၼထမ်းၼႆႉ လူဝ်ႇမီး 95 ၶႃႈၼႃႇ။ ထမ်ႇမ ထမ်ႇမေႃးၼႆႉ လူဝ်ႇမီး 95 ၶႃႈ။ တြႃး တလွင်းတြႃးၼႆႉၼႃႇ လူဝ်ႇမီး 95။ ၵမ်းၼႆႉ 0992788113 ၼႃႇ။ ဢၼ်ၼႆႉတႄႉ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ၵမ်းၼႆႉ ပိူဝ်းထူဝ်းၶႃႈႁဝ်းၼႆႉ ၸွင်ႇလီၶႃႈ ပေႃႈသြႃႇ ၸၢႆးၸၢႆးသႅင်သႅင် 0994156887 ၼႃႇၶႃႈ ၼႃႇ။ ၶႅမ်ႉယူႇၶႃႈ ၶႅမ်ႉယဝ်ႉၶႃႈ ၶႅမ်ႉယဝ်ႉၶႃႈ။ ၶၢႆသိမ်းၵႃႈႁိုဝ်ၶႃႈ။ ၼိုင်ႈဢၼ်ၼႆႉ ၶၢႆသိမ်းၼိုင်ႈ 2,000 ဝၢတ်ႇၶႃႈ။ ၶၢႆသိမ်းၼိုင်ႈသိမ်း 2,000 ဝၢတ်ႇၶႃႈ။ ၼိုင်ႈသိမ်းၶၢႆ 2,000 ဝၢတ်ႇၶႃႈ။ ပဵၼ်ၵူၼ်းၸၢႆးဢေႃႈ ပေႃႈသြႃႇ။ ဢေႃႈ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉလႃႈၼႃႇ။ ပေႃးပဵၼ်ၵူၼ်းၸၢႆးၼႆႉ ၸႂ်ႉၶႃႈၼႃႇ။ ၵူၼ်းၸၢႆးၼႆႉတႄႉ ၸႂ်ႉလႆႈၼႃႇ။ ပေႃးပဵၼ်မႄႈယိင်းတႄႉ ဢမ်ႇပၼ်ၸႂ်ႉၶႃႈၼႃႇ။ ပေႃးဝႃႈ မႄႈယိင်းၼႆႉ ၶဝ်လူဝ်ႇမဵတ်ႉတႃႇၼႃႇ လူဝ်ႇတၢင်းႁၵ်ႉ လူဝ်ႇမဵတ်ႉတႃႇလီၼႃႇ မႄႈယိင်းၼႆႉ။ ပေႃးၵူၼ်းၸၢႆးၼႆႉ မၼ်းလူဝ်ႇမဵတ်ႉတႃႇၶႃႈၼႃႇ လူဝ်ႇႁဵတ်းၵၢၼ်ၵျႃႉ လူဝ်ႇမီးငိုၼ်း။ ၵူၼ်းၸၢႆးၼႆႉ ႁၢင်ႈလီၵေႃႈဢမ်ႇလူဝ်ႇၼႃႇ လဝ်းၵေႃႈဢမ်ႇလူဝ်ႇ ႁၢင်ႈလီၵေႃႈဢမ်ႇလူဝ်ႇ။ ၵူၼ်းၸၢႆးႁဝ်းၼႆႉ လူဝ်ႇမီးၺၢၼ်ႇပိင်ႇၺႃႇ လူဝ်ႇမီးႁႅင်း လူဝ်ႇမီးငိုၼ်း မီးၵႃႈၼႆႉၵူၺ်းၼႃႇ။ ႁၢင်ႈပွင်လမ်ၼႆႉ ပိူၼ်ႈဝႃႈ ၶျွၵ်ႉၵူဝ်ႇလႅတ်ႉ ၼႆၵူၺ်းၼႃႇ ပွင်လမ်။ ၵူၼ်းၸၢႆးလမ်ၽိုတ်ႉၽိုတ်ႉ လႆႈမေးလဝ်းလဝ်း ႁဝ်းႁၼ်ၼမ်ၼႃႇ။ ၵူၼ်းၸၢႆးလမ်ၽိုတ်ႉၽိုတ်ႉ လႆႈမေးလဝ်းလဝ်း ပိူၼ်ႈဝႃႈႁင် ၵႃလမ်ၵၢပ်ႈၽယွင်းတႅင်ႇၼႃႇ။ ဢမ်ႇၼၼ်ၵေႃႈ မႄႈယိင်းၵိၼ်ၶျွၵ်ႉၵူဝ်ႇလႅတ်ႉ ၼႆဝႃႈၶႃႈဝႃႈ။ ယိၼ်းၸူမ်းတႄႉတႄႉၶႃႈ ပေႃႈသြႃႇၶႃႈ မႂ်ႇသုင်ၶႃႈၼေႃႈ။ လၵ်းဝတ်ႉထၼထမ်း ဝတ်ႉထၼထမ်းၼႆႉ ဢၼ်ၼႆႉတႄႉ ဢမ်ႇလီၶႃႈ ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 0864221310 ၼႆႉ ဢဝ်ပႅတ်ႈႁႂ်ႈၼႃႇ။ ဝတ်ႉထၼထမ်း ဝတ်ႉထၼထမ်းသုၼ်ႇတူဝ်ႁဝ်း ၵႂႃႇႁႃပိူဝ်းမႂ်ႇ ႁႂ်ႈမီး 959 ၼႃႇ။ ဝတ်ႉထၼထမ်းၼႆႉ လူဝ်ႇပဵၼ် 959 ၼႃႇ။ ၶမ်းၶႅၵ်ႇလုင်းမူး ၼႆဝႃႈ ၶမ်းၶႅၵ်ႇလုင်းမူး 085705 4963 ၼႆဝႃႈ 4963 မီး 70 ၶႃႈဢေႃႈ။ မီး 70 ၶႃႈ ပေႃႈမႄႈပီႈၼွင်ႉ မီး 70 ၶႃႈဢေႃႈ။ ပေႃးမီး 70 ၼႆ ပဵၼ်သင်လႃႇၼႃႇ၊ မၼ်းပဵၼ်ယေႃးၵႃႇၶႃႈဢေႃႈ၊ မၼ်းပဵၼ်ယေႃးၵႃႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေၸႂ်ႉၶႃႈ။ ယဝ်ႉၵေႃႈ ၶမ်းၶမ်းၼႆၼႃႇ ၸိုဝ်ႈဝႃႈ ၶမ်းၶမ်းၶႃႈ။ ၶမ်းၶမ်းၼႆႉၵေႃႈ 82418507 8 ဢၼ်ၼႆႉၼႆႉ ဢၼ်တီႈဢဝ် 8 ႁေ 18 ႁေ ယဝ်ႉၵေႃႈ 07 ၼႆႉ ဢဝ် 8 ႁေၼႃႇ၊ ဢဝ် 8 ႁေ ဢဝ်ထိုမ်ႈ 8 ႁေ 18 တင်း 07 ယႃႇပေဢဝ်ၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ႁၵ်ႉၵၼ်လူၺ်ႈၼမ်ႉယၢတ်ႇ ၼမ်ႉယၢတ်ႇပၢၼ်ဢွၼ်ႇ ပၢၼ်ဢွၼ်ႇ ၸုင်ၸူး ၵွင်းမူးၸုင်ႁႃ 0654347328 ၼႆၶႃႈၼေႃႈ။ ဢၼ်ၼႆႉမီး 73 ၶႃႈ။ 73 ၼႆႉ ၵႆႉၺႃးၵႃးၽႃႇ လူတ်ႉၽႃႇ ဢုပတ်ႉတိႁဵတ်ႇ ၽေးၵိုင်ႉၵၢင်ႉ ၼႆၶႃႈဢေႃႈ။ 73 37 ၼႆႉ ယႃႇပေၸႂ်ႉၶႃႈ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ ပေႃႈမႄႈပီႈၼွင်ႉတီႈႁၵ်ႉ တီႈၶဝ်ႇရူပ်ႉရၵ်ႉၼပ်ႉထိုဝ်ဝႃႈ တီႈႁၵ်ႉလႄႈၼပ်ႉယမ် ၼပ်ႉထိုဝ် ႁၵ်ႉၵူႈၵေႃႉၶႃႈ ႁၵ်ႉၵူႈၵေႃႉၶႃႈ။ ယႃႇပေၸႂ်ႉ 37 ၶႃႈ။ ၵူဝ်ၺႃးၽေးၶႃႈဢေႃႈ ၺႃးၽေးၵိုင်ႉၵၢင်ႉၶႃႈ။ 086344797 ၼႆၶႃႈ။ ၸွင်ႇလီၶႃႈၼႃႇ။ လႆႈယဝ်ႉၶႃႈ လီယဝ်ႉၶႃႈ။ ၼၢင်းၶမ်းဢိင်ႇ ၼၢင်းၶမ်းဢိင်ႇၼႆႉ ၼၢင်းၶမ်းဢိင်ႇ ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ ၼၢင်းၶမ်းဢိင်ႇ။ ၵမ်းၼႆႉ ၶမ်းၶႅၵ်ႇလုင်းမူးၼႃႇၶႃႈဝႃႈ ၶမ်းၶႅၵ်ႇလုင်းမူးၼႆႉၶႃႈ ၼႆႉမၼ်းမီး 07 မၼ်းၵေႃႈၸႂ်ႉဢဝ် 8 ဢႃႉ 70 ၼႃႇ 70 ဢဝ် 8 ႁႂ်ႈ ယဝ်ႉၵေႃႈ ယူႇၼႆၵေႃႈ တွင်ႈပဵၼ်ၵူၼ်းလီၼႃႇ၊ ယူႇၼႆၵေႃႈ တွင်ႈပဵၼ်ၵူၼ်းလီ။ 0990478867 ၼႃႇ။ ဢဝ် 8 ႁႂ်ႈလႃႈ၊ 67 ၼႆႉ ပိူၼ်ႈၸႂ်ႉၶႃႈ၊ 67 ၼႆႉ ပိူၼ်ႈၸႂ်ႉလႃးလႃး၊ မၼ်းလီၵူဝ်ၼႃႇ၊ ၽေးမၼ်းၼမ်ၼႃႇ ၼႃႇ၊ ၽေးမၼ်းၼမ်ၼႃႇ၊ ၽေးမၼ်းၼမ်ၼႃႇၶႃႈ။ 67 ၼႆႉ ယႃႇပေၸႂ်ႉၶႃႈ။ မႂ်ႇသုင်ၶႃႈ၊ ပႂ်ႉပၼ်ႁႅင်းပေႃႈသြႃႇယူႇၶႃႈ၊ မႂ်ႇသုင်ၶႃႈ၊ ယိၼ်းၸူမ်းၶႃႈ၊ ယိၼ်းၸူမ်းၶႃႈ။ လၢဝ် ၸၢႆးလႅင်းလၢဝ် ၸၢႆးလၢၼ်းလၢဝ် ၵၼ်ႇတေႃးၶႃႈၼေႃႈ ဝႃႈဢၢၼ်ႇၽိတ်းၵေႃႈ ၵေႃႈ 0945408814 7 မီး 81 ၶႃႈဢေႃႈ။ ပေႃႈမႄႈပီႈၼွင်ႉႁဝ်းၶႃႈ 81 ၼႆႉ ယႃႇပေၸႂ်ႉၶႃႈ။ 81 18 ယႃႇပေၸႂ်ႉၶႃႈ။ 67 76 ယႃႇပေၸႂ်ႉၶႃႈ။ 31 13 21 12 ယႃႇပေၸႂ်ႉၶႃႈၼေႃႈ။ ႁႂ်ႈဝႄႈသေၵမ်းၶႃႈ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ လိူၵ်ႈၸႂ်ႉဢၼ်လီမၼ်းၶႃႈ။ တၢင်းၵိၼ်ၵေႃႈ လိူၵ်ႈၵိၼ်ဢၼ်လီလီမၼ်းၶႃႈၼႃႈ။ မၢႆၽူင်းၵေႃႈ လိူၵ်ႈၸႂ်ႉဢၼ်လီလီမၼ်းၶႃႈ။ ႁႂ်ႈသူၸဝ်ႈယူႇလီၵိၼ်ဝၢၼ် လွတ်ႈၽေး မီးဢႃႇယုယိုၼ်းယၢဝ်း ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈလႆႈပဵၼ်သထေးလူင်။ မိူင်းထႆးၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင် ပေႃးဝႃႈပိူၼ်ႈမီးၵူၼ်းမီးပိင်ႇၺႃႇၼမ်ၼႃႇ၊ ပိူၼ်ႈသွၼ်ၵၼ်ႁႂ်ႈလၵ်းလႅမ် ပိူၼ်ႈသွၼ်ၵၼ်ႁႂ်ႈမၢၵ်ႈမီးၶႃႈ။ မိူင်းထႆးၼႆႉ ၸင်ႇဝႃႈပိူၼ်ႈၶိုၼ်ႈယႂ်ႇမႂ်ႇသုင်။ ပီႈၼွင်ႉတႆးႁဝ်းၵေႃႈ ဢွၼ်ၵၼ်သွၼ်ၵၼ်ႁႂ်ႈၶိုၼ်ႈယႂ်ႇမႂ်ႇသုင်၊ ဢွၼ်ၵၼ်သွၼ်ၵၼ်ႁႂ်ႈပဵၼ်သထေးၼႃႇ။ ႁႂ်ႈမိူင်းတႆးႁဝ်းၵေႃႈပဵၼ်သထေး မိူၼ်ၼင်ႇမိူင်းထႆး။ မိူင်းတႆးလႄႈမိူင်းထႆး ပဵၼ်မိူင်းပီႈမိူင်းၼွင်ႉၵၼ်၊ ပဵၼ်မိူင်းပီႈၼွင်ႉၵၼ်၊ ႁၵ်ႉၵၼ်မိူၼ်ပီႈမိူၼ်ၼွင်ႉ၊ လၢတ်ႈၵႂၢမ်းၵေႃႈပွင်ႇၵၼ်။ တႆးတင်းထႆးၵေႃႈပီႈၼွင်ႉၵၼ်။ ၵွပ်ႈမၼ်းၼႃႇ ၵွပ်ႈပိူဝ်ႈၸိူင်ႉၼၼ် ယွၼ်းသူးႁႂ်ႈပီႈၼွင်ႉတႆးႁဝ်း ဢဝ်တၢင်းႁူႉသူၸဝ်ႈမႃးလၢတ်ႈၼႄပီႈၼွင်ႉတႆးႁဝ်းၶိုၼ်း၊ ႁႂ်ႈမိူင်းတႆးႁဝ်းၶိုၼ်ႈယႂ်ႇမႂ်ႇသုင်မိူၼ်ၼင်ႇမိူင်းထႆး၊ ႁႂ်ႈမိူင်းတႆးႁဝ်းမၢၵ်ႈမီးမိူၼ်ၼင်ႇမိူင်းထႆးၶႃႈ။ ယွၼ်းသူးၸိူင်ႉၼႆၶႃႈ။ ၵမ်းၼႆႉတူၺ်းပၼ်ထႅင်ႈ รักได้แค่เธอคนเดียว ၼႃႇ၊ ႁၵ်ႉလႆႈ เธอคนเดียว ၼႆႉၼႃႇ။ 0992857965 ဢလူဝ်ႇ ၶႅမ်ႉတႄႉတႄႉၶႃႈ၊ ၶႅမ်ႉတႄႉတႄႉၶႃႈ။ ဝၼ်းဢင်းၵၢၼ်း ယဝ်ႉၵေႃႈ ดูให้หน่อยครับ 065 ဝၼ်းၽူၼ်းၶိူဝ်းငၢမ်း ၼႃႇ ดูให้หน่อยครับ 06557 0851985198 ဢၼ်ၼႆႉၶႃႈ ၸႂ်ႉလႄႈ ใช่แล้วครับ ดีแล้วครับผม ใช้ได้เลยครับ ดีแล้วครับ 586886 ၸႂ်ႈၶႃႈၼႃႈ။ ၶႃႈၵေႃႈၸႂ်ႉ 5868 မိူၼ်ၵၼ်ၼႃႈ။ လီၶႃႈ ဢေႃႈ လီတႄႉတႄႉၶႃႈ။ ပေႃးသူၸႂ်ႉ သူတေႁၼ်ဢၵျူဝ်းဝႆႉ။ လီၶႃႈ ဢေႃႈ ၸႂ်ႉလႆႈၶႃႈ။ 08356770855 ဢၼ်ၼႆႉ ၼၢႆးလူင်ၶမ်းၼႃႈ ဖြူမ်းမိၼ်း။ ဢၼ်ၼႆႉ ဢဝ် 8 ႁႂ်ႈၼႃႈ၊ 67 ဢမ်ႇလီၶႃႈ၊ 70 ဢမ်ႇလီၶႃႈ၊ ဢဝ် 8 ႁႂ်ႈၶႃႈၼေႃႈ။ ယဝ်ႉၵေႃႈ မင်္ဂလာပါ မြန်မာပြည် မြန်မာ ပြည်သူပြည်သားများအပေါင်းတို့ မြန်မာပြည် မင်္ဂလာပါ။ ဝၢတ်ႈၵႂၢမ်းမၢၼ်ႈၼေႃႈ ၼႆႉ ပိူၼ်ႈတႅမ်ႈမႃးၵႂၢမ်းမၢၼ်ႈ ႁဝ်းၵေႃႈႁေႃးၵႂၢမ်းမၢၼ်ႈ။ အားလုံးမင်္ဂလာပါ ကျန်းမာချမ်းသာပါစေ။ ယိၼ်းၸူမ်းယဝ်ႉၶႃႈ ႁႂ်ႈယူႇလီမီးငိုၼ်းသေၵမ်းၶႃႈ။ ၼႆႉၵႂၢမ်းပတ်ႉၵႂၢမ်းတႆးမႃး ၵျႃႉတႄႉ။ ဢၼ်ၼႆႉသမ်ႉ ၶႅမ်ႉတႄႉတႄႉၼေႃႈ။ อยู่ไหนก็ต้องเป็นคนดีนะ 0986298425 ดีครับ ดีมากๆครับ ยังไงก็มีค่าพอสำหรับเธอ 0985541151 ဢလူဝ်း ၶႅမ်ႉၸႃႉၼေႃႈ ၶႅမ်ႉၸႃႉ။ မႂ်ႇသုင်ၶႃႈ ၼူၼႃး မႂ်ႇသုင်ၶႃႈ ပီႈၼူၼႃး မႂ်ႇသုင်ၶႃႈ။ ဝၼ်းဢင်းၵၢၼ်းၵပ်း ဝၼ်းသင် တီႈဢမ်ႇထုၵ်ႇၵၼ်ၶႃႈ။ ဝၼ်းဢင်းၵၢၼ်း ဢၼ်ဢမ်ႇထုၵ်ႇၵၼ်ၵေႃႈ မီးဝၼ်းပုတ်ႉ ဝၼ်းပုတ်ႉၶႃႈ ဝၼ်းပုတ်ႉ ဝၼ်းဢႃးတိတ်ႉ ဝၼ်းသဝ်ၼႃႇၶႃႈ မီးသၢမ်ဝၼ်းၶႃႈ။ ပေႃးပဵၼ်ၵူၼ်းၵိူတ်ႇဝၼ်းဢင်းၵၢၼ်း ယႃႇပေၵႅတ်းၶူၼ်ႁူဝ်ဝၼ်းပုတ်ႉၼႃႇ ပေႃးဝႃႈမၼ်းထုၵ်ႇၵၼ်။ ပေႃးပဵၼ်ၵူၼ်းဝၼ်းဢင်းၵၢၼ်း ဢမ်ႇမႅၼ်ႈတင်းဝၼ်းသဝ်ၶႃႈ။ ပေႃးပဵၼ်ၵူၼ်းဝၼ်းဢင်းၵၢၼ်း ဢမ်ႇမႅၼ်ႈတင်းၵူၼ်းၵိူတ်ႇဝၼ်းဢႃးတိတ်ႉၶႃႈ။ ၵွပ်ႈပိူဝ်ႈဝႃႈ ဝၼ်းဢင်းၵၢၼ်းပဵၼ်ထၢတ်ႈလူမ်း ဝၼ်းသဝ်ပဵၼ်ထၢတ်ႈၾႆး ဝၼ်းဢႃးတိတ်ႉပဵၼ်ထၢတ်ႈၾႆးၼႃႇ မၼ်းယူႇၸွမ်းၵၼ်လႆႈၶႃႈ။ ၵူၺ်းၵႃႈ ပေႃးယူႇၸွမ်းၵၼ်ၵေႃႈ ယိူၼ်ႉတေႃႇၵၼ်ၼႃႇၼေႃႈ။ ပေႃးႁဝ်းမီးပိင်ႇၺႃႇ ပေႃးႁဝ်းသတိဝီႇရိယၼႃႇ ယူႇၸွမ်းၽႂ်ၵေႃႈလႆႈၵူႈဝၼ်းၶႃႈၼႃႇ။ ပေႃးႁဝ်းမီးပိင်ႇၺႃႇ ပေႃးႁဝ်းမီးလွင်ႈၶၼ်ႇတီႇပႃႇရမီႇ လွင်ႈယိူၼ်ႉၵၼ်ႈ လွင်ႈသတိဝီႇရိယ ပေႃးႁဝ်းမီး သတိပိင်ႇၺႃႇၼႃႇ ယူႇၸွမ်းၽႂ်ၵေႃႈလႆႈၵူႈၵေႃႉၶႃႈ။ မႄႈယိင်းၼႆႉ ၶဝ်ဢမ်ႇတူၺ်းဝၼ်းၵိူတ်ႇမၼ်း။ သြႃႇႁဝ်းသွၼ်ဝႃႈ မႄႈယိင်းၼႆႉ တူၺ်းပွင်ႁၢင်ႈလီၵေႃႈ ဢဝ်မႃးႁဵတ်းမေးၼႃႇ။ ႁဝ်းဢမ်ႇတူၺ်းဝၼ်းၵိူတ်ႇမၼ်း။ ပေႃးႁဝ်းတူၺ်းဝၼ်းၵိူတ်ႇ ၵမ်းႁဝ်းၵေႃႈႁၼ်ဝၼ်းၵိူတ်ႇမၼ်းတႄႉမႅၼ်ႈ မၼ်းသမ်ႉလၵ်းလႅမ် မၼ်းသမ်ႉႁၢင်ႈလီ မၼ်းသမ်ႉလီႁၵ်ႉ မၼ်းသမ်ႉဢၵျၢင်ႉဢမ်ႇလီ ႁဝ်းၵေႃႈဢဝ်ဢမ်ႇလႆႈ။ ပေႃးႁဝ်းႁၼ်ဢႃႈ ႁဝ်းၵျိူၵ်ႈၸႂ်ဢႃႈ ႁဝ်းသပၢႆးၸႂ်ဢႃႈ ပေႃးႁဝ်းႁၼ်ဢႃႈ ႁဝ်းထုၵ်ႇၸႂ်ဢႃႈ မႅၼ်ႈၸႂ်ဢႃႈ ႁဝ်းၸႂ်ႁၵ်ႉမၼ်းလႆႈဢႃႈ ပေႃးႁဝ်းႁၼ်ဢႃႈ ႁဝ်းၵျိူၵ်ႈဢႃႈ ၼႆၵေႃႈ ႁဝ်းဢဝ်ဢၼ်ၼၼ်ႉၼႃႇ မႃးႁဵတ်းမေးႁဝ်း ဢဝ်ၵွႆႈသင်ႇၵွႆႈသွၼ်ၼႃႇ။ ၵႂၢမ်းတႆးပိူၼ်ႈဝႃႈ မေးၼႆႉၼႃႇ ဢဝ်မႃးႁႂ်ႈမႃးမေးဢဝ် မေးလွႆးလွႆး မိူၼ်ၼင်ႇပိူၼ်ႈသိုဝ်ႉၶမ်းၼၼ်ႉၼႃႇ ပိူၼ်ႈၵေႃႈဢဝ်ၾႆးၽဝ် ႁႂ်ႈၵေႃႈ ထုပ်ႉထုပ်ႉတီတီ ထုပ်ႉထုပ်ႉတီတီ ၶမ်းၼႆႉ ဢဝ်ႁဵတ်းမွင်းၵူၺ်းၵေႃႈလႆႈ ဢဝ်ႁဵတ်းသၢႆၶေႃးၵေႃႈလႆႈ ဢဝ်ႁဵတ်းဝႅၼ်ၵေႃႈလႆႈ ၶမ်းၼႆႉၼႃႇ ၵေႃႈၵႂႃႇၺႃးၾႆးၼၼ်ႉၼႃႇၼေႃႈ။ မႄႈယိင်းၼႆႉပဵၼ်ဢူၼ်ႈဢွၼ်ႇ မႄႈယိင်းၼႆႉပဵၼ်လွင်ႈဢူၼ်ႈဢွၼ်ႇ ပေႃးၵႂႃႇလႆႈၽူဝ်ၼႆၵေႃႈ ၶဝ်ၵေႃႈ ၽူဝ်ၼႆႉႁႂ်ႈလီ မေႃသင်ႇမေႃသွၼ် မေႃဢုပ်ႇမေႃလၢတ်ႈ မေႃဢွၼ်လီ မေႃႁဵတ်းၼႄ မေႃဢုပ်ႇလွင်ႈဢၼ်လီၼႄ မေႃလၢတ်ႈလွင်ႈဢၼ်လီၼႄ မေႃဢွၼ်ႁဵတ်းဢွၼ်သၢင်ႈ မေႃဢွၼ်ၵႂႃႇဢွၼ်ပႆ။ ပေႃးႁဝ်းမေႃဢွၼ်ၶဝ်ၼႆၵေႃႈ ၶဝ်ၵေႃႈတေယိူင်းၸွမ်းႁဝ်းၼၼ်ႉၼႃႇ။ ၾႆးၼႆႉဢွၼ်ၶမ်းၼႃႇ ၶမ်းတေလႆႈၵၢင်လႂ် ဢဝ်ၾႆးႁုမ်ႈၼိုင်ႈလႆႈၵၢင်ၼၼ်ႉ။ ၸဝ်ႈၽူဝ်ဝႃႈၵေႃႈ ပေႃးႁဝ်းမေႃဢွၼ်ႁဵတ်းဢွၼ်သၢင်ႈ မေႃဢွၼ်လၢတ်ႈဢွၼ်ၸႃ မေႃဢွၼ်ၶိုင်ပွင်ၼႃႈႁိူၼ်းၼႆၵေႃႈ ပိူၼ်ႈၵေႃႈၶွႆ ၼႃႈႁိူၼ်းမူၼ်း ၵူၼ်းယူႇၸွမ်းၵၼ်ၵေႃႈၵျေႃႇ တူဝ်ၵျေႃႇ ၸႂ်ၵျေႃႇ မီးငိုၼ်းမီးၶမ်းၶႃႈ။ ဝၼ်းတႄႉမၼ်းဢမ်ႇလူဝ်ႇတူၺ်းဢဝ်ၶႃႈၼေႃႈ။ ၵူၺ်းၵႃႈ ပေႃးၶႂ်ႈႁူႉဝႃႈ ဝၼ်းမႅၼ်ႈၵၼ် မႅၼ်ႈၵၼ်ၵေႃႈလႆႈယူႇ ထၢမ်မႃးလႆႈၵူႈၵေႃႉၶႃႈ။ ၵူၺ်းၵႃႈ ပေႃးဝႃႈႁဝ်းလိူၵ်ႈလႆႈၼႆတႄႉ မၼ်းတေလိူၵ်ႈယၢပ်ႇၶႃႈ။ ႁဝ်းၶႃႈတူၺ်းမၢႆၽူင်းဢၼ်လီဢၼ်လီ ပၼ်ပေႃႈမႄႈပီႈၼွင်ႉႁဝ်းၶဝ်ၵွၼ်ႇ။ ႁႂ်ႈသူၸဝ်ႈပဵၼ်သထေးလူင်၊ ႁႂ်ႈသူၸဝ်ႈမီးငိုၼ်းမီးၶမ်းၼမ်ၼမ်၊ ႁႂ်ႈသူၸဝ်ႈယႃႇပေမီးၽေးၼႃႇ။ ပေႃးမီးၽေးၼႆၵေႃႈ ႁဝ်းၶႃႈဢမ်ႇၶႂ်ႈပၼ်မီးၵေႃႈ ပေႃးဝႃႈဢုပတ်ႉတိႁဵတ်ႇ လူတ်ႉၸူၼ်းတၢႆပႅတ်ႈၼႆၼႆႉ သိူဝ်းလၢႆၼႃႇ ပေႃႈမႄႈၵၢၼ်ႉလဵင်ႉယႂ်ႇမႃး။ ပေႃးဝႃႈမီးမၢႆၽူင်း 3773 ၼႆႉ တေၺႃးလူတ်ႉၸူၼ်းႁႃႉၼႃႇ တေၺႃးလူတ်ႉၸူၼ်းၶႃႈ။ ဢမ်ႇၼၼ်ၵေႃႈ တေလႆႈၽႃႇတတ်းၶႃႈၼႃႇ လႆႈၽႃႇ ပေႃးၵႂႃႇႁူင်းယႃ သြႃႇဝုၼ်ႇၶဝ်ၽႃႇ သြႃႇမႃႉၶဝ်ၽႃႇၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 3773 ယႃႇပေၸႂ်ႉ၊ 1221 ယႃႇပေၸႂ်ႉ၊ 1331 ယႃႇပေၸႂ်ႉ၊ 1881 ယႃႇပေၸႂ်ႉ၊ 6776 ယႃႇပေၸႂ်ႉ။ ဝႄႈလႆႈလႆႈၼႃႇ ဝႄႈလႆႈလႆႈ ဝႄႈႁႂ်ႈလႆႈ။ ပေႃးပိူၼ်ႈဝႃႈဝႄႈၼႆၵေႃႈ ႁဝ်းၵေႃႈဝႄႈႁႄႉၵႂႃႇၼေႃႈ။ ၵမ်းၼႆႉ တူၺ်းထႅင်ႈၵေႃႉၶႃႈ ၸၢႆးသႅင်မိူင်းၼႆႉၼေႃႈ။ ၸၢႆးသႅင်မိူင်း 0825656447 ၼႃႇၶႃႈ။ ၶႅမ်ႉဢေႃႈၶႃႈ။ ဢၼ်ၼႆႉၶႅမ်ႉၼႃႇဝႃႈ 56 ၼႆႉပဵၼ်သထေး ပေႃးၵႂၢမ်းထႆးဝႃႈ 56 65 ပဵၼ်သဵတ်ႇထီၼႆႉ သဵတ်ႇထီၵေႃႈသထေးၼၼ်ႉၼႃႇၼေႃႈ။ 56 65 ၼႆႉၼႃႇ ၶႃႈတေဢၢၼ်ႇၼႄသူၸဝ်ႈၼႃႇ။ သူၸဝ်ႈတေလႆႈႁူႉဝႆႉ 56 ၼႆႉပဵၼ်သထေးၼႆ ဝႃႈႁိုဝ်လႄႈလႄႈၼႆ ဢၢၼ်ႇၼႄၵမ်းၼႃႇ။ ယွၼ်းဢၶႂၢင်ႉၵူႈၵေႃႉၵူႈၵူၼ်းၶႃႈ ထွမ်ႇၸွမ်းၵၼ်ၶႃႈ။ ဢၢၼ်ႇ 56 65 ၼႄပေႃႈမႄႈပီႈၼွင်ႉၵွၼ်ႇ။ 56 65 เป็นคู่ที่มีเสน่ห์มากๆ เป็นคู่เลขที่มีเสน่ห์แบบผู้ใหญ่ มีชีวิตชีวา ชีวิตประสบความสำเร็จได้ง่ายอย่างรวดเร็ว และเป็นคนใจบุญ น่านับถือ ฉลาดในการช่องทำมาหากิน และสร้างรายได้หลายทาง สร้างรายได้จากหลายๆ ทางในเวลาเดียวกัน ส่งเสริมให้เจริญรุ่งเรือง ในหน้าที่การงาน การเงิน ความรัก ครอบครัวมีความสุข มีความรู้ เป็นนักวางแผนชั้นยอดทีเดียว มีเป้าหมายชัดเจน ขยันขันแข็ง ไม่ชอบอยู่กับที่ จิตใจอ่อนโยน มีคนชื่นชมรักใคร่มากมาย มีโชคลาภในด้านความรักและในด้านการเงิน มีความสำเร็จและมีอำนาจบารมี มาจากความสามารถของตนเอง จัดการปัญหาได้ดีมากทีเดียว ดังนั้นจึงมีอิทธิพลให้คนในครอบครัวมีความสุข มีโชคลาภแบบง่ายๆ เข้ามาอยู่บ่อยๆ คิดหวังสิ่งใดก็จะสมหวังดั่งใจปรารถนา เป็นครอบครัวที่น่ารักและเป็นครอบครัวที่มีความสุข เข้าอกเข้าใจกับคนอื่นได้ดีมาก และหาเงินเก่ง โดยใช้สติปัญญา หยิบจับอะไรก็เกิดโชคลาภอยู่เสมอๆ ၼႃႇ။ ၶႅမ်ႉတႄႉတႄႉၶႃႈ။ ၼႆႉပဵၼ် 56 65 ၶႃႈ။ လုင်းသြႃႇၵႆႉဝႃႈ 56 65 ၼႆႉ ပေႃးၽႂ်မီးၵေႃႈ ပဵၼ်ၵူၼ်းမီးၼႃႇ ပဵၼ်သထေး။ ပေႃးၽႂ်မီး 56 65 ၼႃႇ ဢၼ်ၼႆႉ ၸၢႆးသႅင်မိူင်းၼႆႉမီး 656 ၼႆၵွၼ်ႇၼႃႇၼႆႉ ၼႃႇ 65647 ၼႃႇ 082656447။ ၵူၺ်းၵႃႈ လုင်းသြႃႇတေဢဝ်ၼွၵ်ႈလိူင်ႈၼွၵ်ႈလၢဝ်းမႃးလၢတ်ႈဢိတ်းၼိုင်ႈ။ ပေႃးႁဝ်းၸႂ်ႉမၢႆၽူင်းဢၼ်လႂ်ၼႆၵေႃႈ ႁဝ်းလူဝ်ႇလႆႈၶတ်းၸႂ်သႂ်ႇႁႅင်းၼႃႇ။ ပေႃးႁဝ်းမီးမၢႆၽူင်းလီၼႆၵေႃႈ ႁဝ်းမိူၼ်ႁဝ်းမီးၵႃးလီ။ ၵႃးၼႆႉ ပေႃးႁဝ်းသိုဝ်ႉမႃးၵႃးလီလီ ႁဝ်းၵေႃႈလူဝ်ႇႁေႃႈ ႁေႃႈၵူႈဝၼ်း ၸႂ်ႉၵူႈဝၼ်းၼႃႇ။ ပေႃးႁဝ်းသိုဝ်ႉၵႃးလီႁေမႃးၸွတ်ႇဝႆႉတီႈႁိူၼ်းႁဝ်းၼႆႉ မၼ်းၵေႃႈဢမ်ႇၸွႆႈႁဝ်းလႆႈၼႃႇ။ ပေႃးႁဝ်းမီးၵႃးလီ ႁဝ်းၵေႃႈလူဝ်ႇႁေႃႈတိၵ်းတိၵ်း။ ႁဝ်းသိုဝ်ႉမႃးလၢၼ်ႉၼိုင်ႈ ႁဝ်းလူဝ်ႇဢဝ်တၢင်ႇမဵဝ်းမဵဝ်း ၵႃႉၶၢႆမဵဝ်းၼၼ်ႉ ၵႃႉၶၢႆမဵဝ်းၼႆႉႁႃႉ မၼ်းတေႁႃငိုၼ်းပၼ်ႁဝ်းၶိုၼ်း။ မၢႆၽူင်းၵေႃႈမိူၼ်ၵၼ်ဢႃႈ။ ပေႃးႁဝ်းသိုဝ်ႉမႃး ႁဝ်းမႃးသႂ်ႇဝႆႉၼႂ်းၶိူင်ႈလၢႆလၢႆ မၼ်းဢမ်ႇလႆႈ။ ႁဝ်းတေလႆႈထူဝ်းၵူႈဝၼ်းဢႃႈ။ ပေႃးႁဝ်းသိုဝ်ႉမႃး ႁဝ်းထူဝ်းၵူႈဝၼ်း၊ ထူဝ်းၵႂႃႇၸူးၵေႃႉၼၼ်ႉ ထူဝ်းၵႂႃႇၸူးၵေႃႉၼႆႉ ထူဝ်းၵူႈဝၼ်းၼႃႈ၊ ထူဝ်းရသပ်းတိၵ်းတိၵ်း။ ပေႃးထူဝ်းလႆႈ မၼ်းတေလႆႈႁဵတ်းၵၢၼ်ပၼ်ႁဝ်းဢႃႈ။ ယႃႇပေလိုမ်းထူဝ်းၼႃႈ၊ ထူဝ်းဝၼ်း ထူဝ်းၵူႈဝၼ်းဢႃႈ။ ယႃႇပေၵူဝ်သဵင်ႈငိုၼ်းဢႃႈ။ ၵူၼ်းမီးပိူဝ်းထူဝ်းလီၼႆႉ ထူဝ်းတိၵ်းတိၵ်းၼႃႈ။ ၼိုင်ႈထူဝ်းၼမ် ၼိုင်ႈၶႅၼ်းႁႅင်းမၼ်းၼိုင်ႈၶိုၼ်ႈ၊ ၼိုင်ႈထူဝ်းၼမ်ၼမ် ၼိုင်ႈၶႅၼ်းႁႅင်းမၼ်းၶိုၼ်ႈတိၵ်းတိၵ်း။ ၵမ်းၼႆႉ ႁဝ်းၵေႃႈထူဝ်းၼမ်ၼမ်ဢေႃႈ၊ ႁဝ်းၵေႃႈဢုပ်ႇၼမ်ၼမ် လၢတ်ႈတေႃႇၼမ်ၼမ်၊ ႁဝ်းၵေႃႈတေမီးၵၢၼ်ၼမ်ၼမ်၊ ႁဝ်းၵေႃႈတေမီးလၢႆးလႆႈၼမ်ၼမ်။ ဢၼ်လႂ်သိုဝ်ႉၵႃႈႁိုဝ် ၶၢႆၵႃႈႁိုဝ်၊ ဢၼ်လႂ်ၶၢႆလီ ဢၼ်လႂ်လူဝ်ႇသိုဝ်ႉဝႆႉ ဢၼ်လႂ်လူဝ်ႇၼႅတ်ႈသိုဝ်ႉၼႅတ်ႈၶၢႆ ထူဝ်းတိၵ်းတိၵ်းၶႃႈ၊ ထူဝ်းတိၵ်းတိၵ်းၶႃႈ၊ ႁဵတ်းၵၢၼ်တိၵ်းတိၵ်း ၵႃႉၶၢႆတိၵ်းတိၵ်းၼႃႈ၊ ႁႃငိုၼ်းၵူႈဝၼ်း ထူဝ်းၵူႈဝၼ်း ႁႃငိုၼ်းၵူႈဝၼ်း။ ငိုၼ်းၼႆႉ ယႃႇပေၵိုတ်း ယႃႇပေလိုမ်းမၼ်းၼႃႈ၊ လူဝ်ႇႁႃၵူႈဝၼ်းၼႃႈ၊ လူဝ်ႇပဵၼ်ၵူၼ်းၵႆႉၼႃႈ၊ လူဝ်ႇပဵၼ်ၵူၼ်းၵႆႉ ၵႆႉႁဵတ်းၵၢၼ် ၵႆႉႁႃငိုၼ်း ၵႆႉၵႃႉၵႆႉၶၢႆၼႃႈ။ ပေႃးၵႃႉၶၢႆၼႆ ၸဵဝ်းမီးၶႃႈ။ ၶႃႈႁဝ်းပၼ်ႁႅင်းႁႂ်ႈသူၵႃႉၶၢႆ။ လုၵ်ႈဢွၼ်ႇ ဢၼ်တီႈပဵၼ်တပႄးၶႃႈၼႆႉ ၶဝ်မႃးၼိုင်ႈၶဝ်ႈ၊ ၶဝ်မႃးယူႇၵဵင်းမႆႇၼႆႉၶႃႈၼႃႈ၊ ၼိုင်ႈၶဝ်ႈႁႂ်ႈၶၢႆၼႃႈ၊ ၼိုင်ႈၶဝ်ႈၼဵဝ်။ သိုဝ်ႉၶဝ်ႈသၢၼ်ႁႂ်ႈၶိုၼ်းၵႂႃႇၼိုင်ႈသုၵ်း ႁႂ်ႈၶၢႆၶဝ်ႈၼိုင်ႈ၊ ၶဝ်ႈၼဵဝ်ၼိုင်ႈဢႃႈ ၵႂၢမ်းတႆးပေႃး ၵႃႈၼိုင်ႈ ၶၢႆၶဝ်ႈၼဵဝ်ၼိုင်ႈႁေ တမ်မၢၵ်ႇသၢင်းၽေႃးႁေ ၶူဝ်ႈၼိူဝ်ႉၵႆႇၶၢႆႁေၼႆႉ 1 ဝၼ်းၼႆႉ ၶဝ်လႆႈ 3000 ပၢႆၶႃႈ ငိုၼ်းထႆးၼႆႉ။ ၶႃသွင်ၵေႃႉႁဵတ်း တီႈၵေႃႈဢမ်ႇမီးၶႃႈ ဢဝ်လေႃႉထူဝ်းၼႆႉ ထူဝ်းၵႂႃႇၸွတ်ႇထိမ်ႈၽင်ႇတၢင်း ႁႂ်ႈၶၢႆႁဵတ်းၼၼ်ၼႃႇ ၼႃႇ ဢမ်ႇမီးတီႈၶႃႈ။ 1 ဝၼ်းၼႆႉ လႆႈငိုၼ်း 3000 ပၢႆ ၶၢႆၶဝ်ႈၼဵဝ်ၶႃႈ ၶၢႆၶဝ်ႈၼဵဝ်ႁေ ၶၢႆမၢၵ်ႇသၢင်းၽေႃးတမ်ႁေ ၶၢႆၼိူဝ်ႉၵႆႇၶူဝ်ႈႁေၶႃႈ ၼႃႇ။ ပေႃးၵႂၢမ်းတႆးၼႆႉ ပိူၼ်ႈဝႃႈ သူမ်ႈတမ် ၵႆႇထွတ်ႈ ၶဝ်ႈၼဵဝ်ၼိုင်ႈ ၼႆၶႃႈၼႃႇ။ ၵႂၢမ်းထႆးပိူၼ်ႈဝႃႈၸိူင်ႉၼၼ် သူမ်ႈတမ် ၵႆႇထွတ်ႈ ၶဝ်ႈၼဵဝ်ၼိုင်ႈ ၼႃႇ ပဵၼ်ၸိူင်ႉၼႆၶႃႈ။ ၶၢႆၸိူင်ႉၼႆၶႃႈ။ 1 ဝၼ်းလႆႈ 3000 ပၢႆၶႃႈ သွင်ၵေႃႉ ၼႆၼႃႇ။ ပေႃးၵူၼ်းၵႆႉၼႆႉ ပေႃးမီးမၢႆၽူင်းလီၵေႃႈ လူဝ်ႇၵႆႉမၼ်းၼႆၼႃႇ။ ၶဝ်ၵေႃႈမႃးလႅၵ်ႈမၢႆၽူင်းတီႈလုင်းသြႃႇ၊ လုင်းသြႃႇၵေႃႈဝႃႈ ယႃႇပေႁဵတ်းဢႃႈ၊ ၵၢၼ်ၵိၼ်ငိုၼ်းလိူၼ်ၼႆႉ ယႃႇပေႁဵတ်း။ ပေႃးလိူၼ်လႆႈ 10000 ၵေႃႈ လိူၼ်လႆႈ 10000 ၵေႃႈ ပေႃးၶိုၵ်ႉၵႂႃႇၵႃႉၶၢႆတႄႉ ဝၼ်းၼိုင်ႈလႆႈ 10000 ၵေႃႈမီး မၢင်ဝၼ်းၶၢႆလီၼႃႇ၊ ပေႃးဝၼ်းၶၢႆလီၵေႃႈ လႆႈလၢႆၽၼ်း ဝႃႈၸိူင်ႉၼႆ။ ၶဝ်ၵေႃႈ လူဝ်ႇႁဵတ်းတၢင်းဢၼ်မဵဝ်းပိူၼ်ႈၵိၼ်ၵူႈဝၼ်းဢႃႈ ပေႃးၼၼ် ၵႆႇထွတ်ႈ ၶဝ်ႈၼဵဝ်ၼိုင်ႈ သူမ်ႈတမ် ၶၢႆၸွမ်းၵၼ်ၼႃႇ ၼႃႇ။ တင်းလေႃႉထူဝ်း ႁႂ်ႈၵၼ်ထူဝ်းၵႂႃႇၸွမ်း ထူဝ်းၵႂႃႇဝႆႉၸွမ်းၽင်ႇတၢင်းၵေႃႈ ၶၢႆတီႈလဵဝ်ၼႃႇ ၼႃႇ။ ၶၢႆၵူႈဝၼ်း ၵႂႃႇၵူႈဝၼ်း ၵူၺ်းလူဝ်ႇပဵၼ်ၵူၼ်းၵႆႉ လူဝ်ႇပဵၼ်ၵူၼ်းၶတ်းၸႂ် ၶတ်းၸႂ်သႂ်ႇႁႅင်းၼႃႇ လူဝ်ႇပဵၼ်ၵူၼ်းၵႆႉၶႃႈ တေလႆႈမီးငိုၼ်း။ ပေႃးႁဝ်းၶၢၼ်ႉ ၶၢၼ်ႉၼႆ မၼ်းဢမ်ႇလႆႈၶႃႈ။ မိူဝ်ႈႁဝ်းပဵၼ်ၸဝ်ႈသၢင်ႇဢွၼ်ႇၼၼ်ႉ ပိူၼ်ႈဝႃႈ ၸဝ်ႈမုၼ်ၸဝ်ႈၶဝ်သွၼ်ဝႃႈ ပေႃးမႃးယူႇၵျွင်း ယႃႇပေမီးၶီႈ ၼႆဝႃႈ။ ႁဵတ်းႁိုဝ်ဢမ်ႇမီးၶီႈၼႆ။ မုၼ်ၸဝ်ႈသွၼ်ဝႃႈ ၶီႈၶၢၼ်ႉ ၶီႈလႄႇ ၶီႈလႅၼ် ၶီႈလၵ်ႉ ယႃႇပေဢဝ်မႃးၼႃႇ ယႃႇပေဢဝ်မႃးတီႈၵျွင်းၼႃႇ ၼႆဝႃႈ။ ၶီႈၶၢၼ်ႉ ၶီႈလႄႇ ၶီႈလၵ်ႉ ၶီႈလႅၼ် ယႃႇပေဢဝ်မႃးတီႈၵျွင်းၼႃႇ ၼႆ မုၼ်ၸဝ်ႈၶဝ်ဝႃႈ။ မုၼ်ၸဝ်ႈၶဝ်သွၼ်ၵူႈဝၼ်း ၵူႈဝၼ်း ႁဝ်းၵေႃႈတွင်းဝႃႈ မုၼ်ၸဝ်ႈၼႆႉ ပိူၼ်ႈမေႃသွၼ်ၼေႃႈ၊ ႁဝ်းပဵၼ်ၸဝ်ႈသၢင်ႇဢွၼ်ႇၼႆႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ယႃႇပေၶီႈၶၢၼ်ႉၼႃႇ၊ ယႃႇပေၶီႈၶၢၼ်ႉလႃးလႃး၊ ႁႂ်ႈပဵၼ်ၵူၼ်းၵႆႉၼႃႇ။ တိုၼ်ႇၸဝ်ႉၸဝ်ႉ ၼွၼ်းလိုၵ်ႉလိုၵ်ႉၼႃႇ၊ ၵူၼ်းႁဵတ်းၵၢၼ်ၼႆႉ တိုၼ်ႇၸဝ်ႉၸဝ်ႉ ၼွၼ်းလိုၵ်ႉလိုၵ်ႉ တေလႆႈ ဢၶိင်ႇႁဵတ်းၵၢၼ်ႁဝ်း တေလႆႈၼမ်ၶိုၼ်ႈ။ ပေႃးႁဝ်းတိုၼ်ႇၸဝ်ႉၸဝ်ႉ မိူၼ်ၼင်ႇၼူၵ်ႉၼၼ်ႉၼႃႇ၊ မိူၼ်ၼင်ႇၼူၵ်ႉ မိူၼ်ၼင်ႇၵႆႇၼႆႉ၊ ၵႆႇၼႆႉ မိူင်းပႆႇလႅင်းၼႃႇ 1 မူင်း ၶဝ်ၵေႃႈၶၼ် ဢႅၵ်ႉၵႅၵ်ႉဢႅၵ်ႉၼႆႉ 1 မူင်းၼႃႇ၊ 1 မူင်းၵၢင်ၶိုၼ်းၼႃႇ ၶၼ်ဢႃႈ။ ပေႃး 4 မူင်းၵၢင်ၼႂ်ၼႆႉ ၶၼ်ဢႃႈ။ တူပ်းပိၵ်ႇ ပုၵ်ႉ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  မၢင်ထႅင်ႈ 4 မူင်းၵၢင်ၼႂ်ၼႆႉ ဢႅၵ်ႉၵႅၵ်ႉဢႅၵ်ႉၼႆထႅင်ႈၼႃႇ။ တႄႉလူး ထမ်ႇမၸၢတ်ႈၼႆႉ ၵႆႇၼႆႉ ပိူၼ်ႈဝႃႈႁင် ၼႃႇလီႇၵႃႇ ၶုၼ်သိၵျႃး ၼႆဝႃႈၼၼ်ႉ ၵႆႇၼႆႉ ၼႃႇလီႇၶုၼ်သိၵျႃး ၼႆဝႃႈ။ ၸင်ႇဝႃႈ 1 မူင်းၵေႃႈ ပုၵ်ႉၵူၼ်းဢႃႈ၊ 1 မူင်းၼႆႉ ပုၵ်ႉၵူၼ်းလုၵ်ႉ လုၵ်ႉႁဵတ်းၵၢၼ်ဢႃႈ 1 မူင်း ပုၵ်ႉၵူၼ်းပႆႇလုၵ်ႉ ပေႃး 4 မူင်း ပုၵ်ႉထႅင်ႈဢႃႈ။ 4 မူင်းၵေႃႈ လုၵ်ႉလႄႈ ဝႃႈၼႆထႅင်ႈၼႃႇ။ ၵႆႇၼႆႉ ၶတ်းၸႂ် သမ်ႉပေဝႃႈ မၼ်းပဵၼ်ၵႆႇၵေႃႈ ၶတ်းၸႂ်ပၼ်သတိၵူၼ်းႁဝ်းဢႃႈ။ 1 မူင်းၵၢင်ၶိုၼ်းၵေႃႈႁွင်ႉ၊ 4 မူင်းၵၢင်ၼႂ်ၵေႃႈႁွင်ႉ၊ 4 မူင်း 5 မူင်း 6 မူင်း ႁွင်ႉတီႈဢႃႈ မၼ်းလုတ်းဢႃႈ မၼ်းၵိုတ်းဢႃႈ ၼႃႇ။ ၵူၼ်းႁဝ်းၼႆႉ ပေႃး 1 မူင်းၵေႃႈ ၼွၼ်းလပ်း၊ ပေႃး 4 မူင်း ၼိုင်ႈၶႅၼ်းလပ်းလီဢႃႈ ၼႃႇ။ ၵူၺ်းၵႃႈ ပႅၵ်ႇ မၼ်းပိူင်ႈၵၼ်တီႈယၢမ်းၼွၼ်းမၼ်း။ ၵႆႇၼႆႉ ပေႃး 6 မူင်းၼႆႉ ၶဝ်ၼွၼ်းယဝ်ႉၶႃႈ၊ ၵၢင်ဝၼ်းတူၵ်းၵေႃႈ ၶဝ်ၼွၼ်းယဝ်ႉၼႃႇ။ ၵူၼ်းၼႆႉၵေႃႈ မၼ်းတူၵ်းသမ်ႉ မၼ်းၼွၼ်းၵမ်းလဵဝ်ၼႃႇၼေႃႈ။ ပေႃးၼွၼ်းၸဝ်ႉမိူၼ်ၵႆႇၵေႃႈ တေတိုၼ်ႇၸဝ်ႉမိူၼ်ၵႆႇၵေႃႈ ၼွၼ်းၸဝ်ႉၸဝ်ႉ တိုၼ်ႇၸဝ်ႉၸဝ်ႉ ႁႂ်ႈၼႆၼေႃႈ။ ၵမ်းၼႆႉ ႁဝ်းၶႃႈတူၺ်းထႅင်ႈ ပီႈၼွင်ႉႁဝ်းၼႃႇ ศูนย์วัฒนธรรม သုၼ်ႇတူဝ် เบอร์ เพื่อนฝากมาถามครับ ได้เลยครับ 088-253-8325 โอ้ ดีมากครับ 2552 นารีอุปถัมภ์ ผู้หญิงรักมากๆ ครับ 53 มีอำนาจนะ 38 ค่อนข้างที่จะเป็นคนว่องไวนะ ใจไว พูดไว ทำไว คิดไว ไวนิดหน่อยนะ ต้องรอบคอบไว้ก่อนนะครับ ก็แต่มีเลข 5 ลงท้ายก็ใช้ได้ดีครับนะ เลข 5 แปลว่าสติครับ 5 แปลว่าสติ มีสตินะ เลข 5 ลงท้าย เลข 5 ปิดท้ายนะ ดีมากๆ ครับ เป็นคนวันเสาร์ครับนะ นวล แสงอ่อน เป็นคนวันเสาร์ครับ 097-936-63-387 ดีครับ 87 78 สำหรับคนวันเสาร์อยู่แล้วครับ บุคคลที่เกิดวันเสาร์ก็ใช้เลข 87 78 นี่เป็นอันดีที่สุดแล้วครับผม မႂ်ႇသုင်ၶႃႈ 061-998-8671 ဢၼ်ၼႆႉ 67 ၼႆႉ ဢဝ် 8 ထႅင်ႈၶႃႈၼေႃႈ။ 67 ၼႆႉ မၼ်းလီၶႃႈ။ 67 ၼႆႉ ဢမ်ႇတၼ်းပဵၼ်ၵေႃႈပဵၼ်၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ၽူဝ်မေးၵၼ်ၵေႃႈ ႁၵ်ႉၵၼ်ၵေႃႈ ယူႇၵၼ် ဢမ်ႇမူၼ်ႈဢမ်ႇသိူဝ်းၶႃႈၼေႃႈ။ လႆႈၽၢတ်ႇလႆႈယၢၼ်ၵၼ်၊ ဢမ်ႇၽၢတ်ႇလိပ်းၵေႃႈ ၽၢတ်ႇတၢႆ ၸိူင်ႉၼႆၶႃႈ။ ပေႃး 67 76 ၼႆႉ ယႃႇပေၸႂ်ႉလႃးလႃးၶႃႈၼေႃႈ။ ยังไม่มีค่ะ พอสำหรับเธอ ผู้หญิงสวยนะ 094-605-1945 လူဝ်ႇ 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 လီ လီ လီၵူႈတူဝ် တႄႉမၼ်းမီးသုၼ်ၼႂ်းၵၢင်ၼႃႇ။ လီၵူႈတူဝ်ၶႃႈ လီၵူႈတူဝ်တႄႉတႄႉ တႄႉဝႃႈသုၼ်ၼႂ်းၵၢင်ၼႆႉ ပဵၼ်ႁူးႁူဝ်ႈၶႃႈ။ ႁူးႁူဝ်ႈၼႆႉတႄႉ ၵဵပ်းငိုၼ်းယူႇၶႃႈၼႃႇ။ မၼ်းမီးသုၼ်ၼႂ်းၵၢင်ၶႃႈ။ ဢေႃႈ မီးသုၼ်ၼႂ်းၵၢင်ၶႃႈ။ จามคำ รักมาก นะ จามคำ รักมาก 094-417-71493 ၼႃႇ။ ၵူၼ်းၸၢႆးႁႃႉ ၵူၼ်းယိင်း၊ ပေႃးပဵၼ်ၵူၼ်းၸၢႆးၵေႃႈ လီၸႂ်၊ ပေႃးပဵၼ်ၵူၼ်းယိင်းၵေႃႈ သတိလွင်ႈလၢတ်ႈၼႃႇ၊ ယႃႇပေလၢတ်ႈဝႆးၼႃႇ။ ပေႃးတေလၢတ်ႈၵႂၢမ်းသင်ၵေႃႈ သတိလီလီ ၸဵၼ်းၸႃးလီလီ ၸင်ႇၵွႆႈလၢတ်ႈၼႃႇ။ ၵေႃႈ 93 လူင်းထၢႆႉၼႆႉ 93 လူင်းတၢင်းပၢႆၼႆႉ ပဵၼ်ၵူၼ်းလၢတ်ႈဝႆးၶႃႈ။ ပေႃးလၢတ်ႈယဝ်ႉ ၸင်ႇၵွႆႈၶုၵ်းၸႂ်လႆႈၶႃႈၼေႃႈ။ ပေႃးလၢတ်ႈယဝ်ႉ ၸင်ႇၵွႆႈသတိလႆႈၼႃႇ။ 099-289 ဢလူဝ်း ဢိူၺ်း ဢဝ် 76 သိုင်ႇဝႆႉႁႂ်ႈလေႃႈၼႃႇ၊ ဢဝ် 76 သိုင်ႇဝႆႉႁႂ်ႈၶႃႈၼႃႇ၊ ယႃႇပေဢဝ်မႃးသႂ်ႇလေႃႈ။ 099-289 ၼႆႉ ၶႅမ်ႉမႃး ၶႅမ်ႉမႃး၊ ၵူၺ်းၵႃႈ ဢဝ် 76 သိုင်ႇဝႆႉႁႂ်ႈ လႅၵ်ႈႁႂ်ႈၶႃႈ။ၵေႃႈဢဝ်မႃးၶိုၼ်း၊ ၵူၺ်းၵႃႈ 76 ယႃႇပေဢဝ်မႃးၶိုၼ်းၼႃႇ၊ ဢဝ် 76 ၵႂႃႇဝႆႉပၼ်ၶိုၼ်းတီႈၵုမ်ႇပၼီႇ။ 76 ၼႆႉ ပိူၼ်ႈၸႂ်ႉ ၸၢမ်ၶမ်းၶႃႈ 082-325-5924 ဢူဝ်း လီမၢၵ်ႈမၢၵ်ႈၶႃႈ။ 2442 ၼႆႉ သမ်ႇလပ်ႉၽူႈယိင်းၼႆႉ လီထီႉၼိုင်ႈၶႃႈ၊ လီမၢၵ်ႈထီႉလဵဝ် လီမၢၵ်ႈထီႉလဵဝ်ၶႃႈ။ သမ်ႇလပ်ႉၶုၼ်ၽူႈယိင်းၼႃႇ 2442 424 929 4664 5665 လီမၢၵ်ႈမၢၵ်ႈလႄႈၶႃႈ။ ဢၼ်ၼႆႉသမ်ႉ 082-325-5934 ဢၼ်ၼႆႉၵေႃႈ တေလႆႈသတိ လွင်ႈသူပ်း လွင်ႈၵႂၢမ်းၼႃႇ။ယႃႇပေၸႂ်ဝႆးၼႃႇ။ ယဝ်ႉၵေႃႈ ၵႆႉၵိၼ်ၼမ်ႉၼမ်ၼမ်ၶႃႈ။ ၸၢႆးၽူင်း ၸၢႆးသင်ႇတိ ပဵၼ်ႁိုဝ်ၽွင်ႈၶႃႈ။ တူၺ်းပၼ်ဢိတ်းၶႃႈဢေႃႈ၊ လႆႈၶႃႈဢေႃႈ လႆႈၶႃႈဢေႃႈ။ တူၺ်းပၼ်ဢိတ်းၼိုင်ႈၶႃႈ။ မၢႆၽူင်းမီးလႂ်ၶႃႈ။ ၼၢင်းၸိင်ႇယုၼ်ႉ မိူင်းတႆးၼႃႇၶႃႈ။ 063-512-3217 ၼႃႇ။ ဢၼ်ၼႆႉ ၵူၼ်းၸၢႆး ဢမ်ႇလႆႈၶႃႈ၊ ၵူၼ်းၸၢႆးၵေႃႈဢမ်ႇလႆႈ၊ ၵူၼ်းယိင်းၵေႃႈဢမ်ႇလႆႈ။ ဢၼ် 2112 ၼႆႉ ဢမ်ႇလႆႈ၊ မႄႈယိင်းၵေႃႈဢမ်ႇလႆႈ၊ ၵူၼ်းၸၢႆးၵေႃႈဢမ်ႇလႆႈ။ 21 ၵေႃႈဢမ်ႇလႆႈ၊ 12 ၵေႃႈဢမ်ႇလႆႈ။ ဢၼ်ၼႆႉ ဢဝ်ပႅတ်ႈ ႁႃမႂ်ႇၶႃႈ၊ ႁႃမႂ်ႇၶႃႈ။ ပေႃႈမႄႈပီႈၼွင်ႉ တီႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ၊ ႁႃမႂ်ႇမႂ်ႇၶႃႈ၊ ႁႃဢၼ်လီလီၸႂ်ႉၶႃႈ။ ဢၼ်ၼႆႉ မႃးထၢမ်ထႅင်ႈၵမ်းဢဝ်ၼႆႉ ၸိုဝ်ႈဝႃႈႁိုဝ်ၼႆႉ လီတႄႉတႄႉ ပိူဝ်ႇထူဝ်းလီတႄႉ တႄႉမီးသုၼ်ၼႆႉၼႃႇ 0946051945 ၼႃႇ။ လီၵူႈတူဝ် တႄႉမီးသုၼ်ၼႂ်းၵၢင်။ ပေႃးၸႂ်ႉၵေႃႈ တေလႆႈ ယႃႇပေၸႂ်ႉႁိုင်ၵႃႈၼႃႇ၊ ယႃႇပေၸႂ်ႉၶၢဝ်းယၢဝ်းၵႃႈ။ ဢၼ်ၼႆႉၵေႃႈ ဢူးသႃႇဢေးၼႃႇ၊ ဢူးသႃႇဢေးၼႆႉ ထႆးပဵၼ်မၢၼ်ႈၼႆလႄႈၼႃႇ။ ပေႃးၵႂၢမ်းၶိုၼ်ႈဝႃႈ ဢူးၼႆႉ ပဵၼ်မၢၼ်ႈ၊ ပေႃးတႆးၼႆႉဝႃႈ ၸၢႆးၼႃႇ၊ ပေႃးမၢၼ်ႈၼႆႉဝႃႈ ဢူးၼေႃႈ။ ဢၼ်ၼႆႉၵေႃႈ 0990544669 ၶႃႈ။ ၸႂ်ႉလႆႈၶႃႈ၊ ၸႂ်ႉလႆႈ ဢူးသႃႇဢေး ၸႂ်ႉလႆႈၶႃႈ။ ၸၢႆးပေႃႇသီႇပေႃႉ၊ ၸၢႆးပေႃႇသီႇပေႃႉ ၼေႃႈ၊ 0926487919။ လႆႈၶႃႈ၊ လီၶႃႈ လီၶႃႈ။ ဝၼ်းၸၼ်ၶႃႈ ဝၼ်းၸၼ်ၶႃႈ။ 0944635675။ 67 ပိူၼ်ႈၸႂ်ႉၶႃႈ၊ 67 ၼႆႉ ဢဝ်ပႅတ်ႈၼႃႇ။ 67 ၵေႃႈဢမ်ႇၸႂ်ႉ၊ 76 ၵေႃႈဢမ်ႇၸႂ်ႉၶႃႈ။ สวัสดีครับ สวัสดีครับผม ၸၢႆးဝၼ်း ၸၢႆးဝိၼ်းၸႆးၼႃႇ၊ ၸၢႆးဝိၼ်းၸႆး 0947826899။ ဢဝ်လူး ဢၼ်ၼႆႉ လူၺ်းဢဝ်ၼႆႉ လူၺ်းဢႃႈ၊ လူၺ်းၼႆႉ ၵႂၢမ်းတႆးႁဝ်းဝႃႈ မၢၵ်ႈမီးၼႃႇ မၢၵ်ႈမီး။ 782 ၼႆႉ မၢၵ်ႈမီးၶႃႈ၊ 782 ၼႆႉ မၢၵ်ႈမီး။ ပေႃးၽႂ်ၶႂ်ႈမၢၵ်ႈမီးၼႆႉၼႃႇ 789 789 289 782 ၼႃႇ မၢၵ်ႈမီးၶႃႈ။ ႁဵတ်းသင်လႄႈ လၢတ်ႈဝႃႈ မၢၵ်ႈမီးၼႆႉ မၼ်းလႆႈမႃးၼမ်ၼႃႇၶႃႈ၊ ပေႃးလႆႈငိုၼ်းၼႆႉ လႆႈၼမ်ၼႃႇၶႃႈၼႃႇ၊ လႆႈၼမ်ၼႃႇ၊ လႆႈမႃးၼမ်ၼႃႇ ငိုၼ်းၼႆႉ၊ ငိုၼ်းမႃးၶဝ်ႈမႃးၵမ်းၼမ်ၼႃႇ။ မၼ်းမိူၼ်ၵူၼ်းၵႂႃႇတီႉပႃၼၼ်ႉၼႃႇ၊ ပေႃးမီးၼႅင်ႈယႂ်ႇယႂ်ႇၼႆၵေႃႈ တီႉလႆႈပႃတူဝ်ယႂ်ႇယႂ်ႇၼႃႇ၊ ပေႃးၼႅင်ႈတူဝ်လဵၵ်ႉလဵၵ်ႉၵေႃႈ လႆႈပႃတူဝ်လဵၵ်ႉလဵၵ်ႉၼႃႇ၊ မၼ်းမိူၼ်ၵူၼ်းၵႂႃႇတီႉပႃ။ ပေႃးမၢႆၽူင်းလဵၵ်ႉၵေႃႈ လႆႈပႃလဵၵ်ႉ လႆႈငိုၼ်းၵႄႇ၊ ပေႃးမၢႆၽူင်းယႂ်ႇ မၼ်းၵေႃႈလႆႈငိုၼ်းၼမ်ၼႃႇ။ ဢၼ်ၼႆႉ ႁႅင်းမၼ်းယူႇတီႈမၢႆၽူင်းမၼ်းၼႃႇ။ မၢႆၽူင်းၼႆႉ မိူၼ်ၸိူင်ႉၵူၼ်းသိုဝ်ႉၵႃးၼၼ်ႉၼႃႇ၊ ပေႃးသိုဝ်ႉၵႃး 10 လေႃႉၼႃႇ ၵႃးလူင်ၼႆႉၵေႃႈ ပိူၼ်ႈတၢင်ႇတုမ် တၢင်ႇမႆႉ တၢင်ႇၼၵ်းၼၵ်းလႆႈၼေႃႈ။ ပေႃးပဵၼ်သိုဝ်ႉလူတ်ႉၵဵင်ၼႆၵေႃႈ ပိူၼ်ႈသိုဝ်ႉၶီႇလဵၼ်ႈၼႃႇ။ မၢႆၽူင်းၵေႃႈ မိူၼ်ၼၼ်ၼႃႇ၊ ၽူင်းတူဝ်လဵၵ်ႉ တႅင်ႇၶႅမ်ႉမူတ်းၼႆၵေႃႈ ပိူၼ်ႈၸႂ်ႉလဵၼ်ႈလဵၼ်ႈ ၸႂ်ႉဢဝ်ၵႂၢမ်းသုၵ်းဢေႃႈ ၸႂ်ႉဢဝ်တၢင်းၵျေႃႇတၢင်းသိူဝ်းဢေႃႈ ၼႃႇ။ ပိူၼ်ႈတႃႇတေႁဵတ်းၵၢၼ်ယႂ်ႇၵၢၼ်လူင်ၼႆႉ ၸႂ်ႉဢမ်ႇလႆႈၶႃႈၼႃႇ။ မၼ်းဢထိပ်ႉပႄႇမိူၼ်ၵၼ်ၶႃႈ။ မၢႆၽူင်းၼႆႉၵေႃႈ လူဝ်ႇသိုဝ်ႉတူဝ်ယႂ်ႇယႂ်ႇၼႃႇ။ 899 998 989 7887 ၼႃႇ။ လီဝႃႈလီဢႃႈ၊ သိုဝ်ႉတူဝ်ယႂ်ႇယႂ်ႇ လိူၵ်ႈဢဝ်တူဝ်ယႂ်ႇယႂ်ႇဝႆႉၵွၼ်ႇၼႃႇ။ ၼိုင်ႈတူဝ်ယႂ်ႇၼိုင်ႈလီဢႃႈ။ ၵမ်းၼႆႉ တူၺ်းထႅင်ႈ ဢႄႇႁႅမ်ႇတုမ်ႇ ၽႂ်ယုမ်ႉၼႃႇ၊ ဢႄႇႁႅမ်ႇတုမ်ႇ ၽႂ်ယုမ်ႉ 0991925789။ ဢၼ်ၼႆႉ ဢူဝ်ႇၶေႇၼႃႇ၊ ဢူဝ်ႇၶေႇ ပၼ်ႁႂ်ႈၼႃႇ။ ဢူဝ်ႇၶေႇၼႆႉၵေႃႈ လီၵူႈမဵဝ်းၼႃႇ၊ ဢူဝ်ႇၶေႇၼႆႉၼႃႇ။ ၵမ်းၼႆႉသမ်ႉ ထႅင်ႈၵေႃႉဝႃႈ ၸိုဝ်ႈတႄႉ ဢမ်ႇမေႃဢၢၼ်ႇၶႃႈ။ 0990718325။ ဢၼ်ၼႆႉၼႆႉ ပဵၼ်တိုၼ်းလႆႈၶႃႈ။ 18 ၼႆႉ ပိူၼ်ႈၸႂ်ႉ 18 ယႃႇပေၸႂ်ႉ၊ 07 ယႃႇပေၸႂ်ႉၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ ပေႃႈမႄႈပီႈၼွင်ႉႁဝ်းၶဝ် ႁႃမႂ်ႇၶႃႈ ႁႃမႂ်ႇၶႃႈ။ ၵမ်းၼႆႉ တူၺ်းထႅင်ႈၵေႃႉၶႃႈ။ 0615687894။ ဢူဝ်ႈ ၶႅမ်ႉၸႃႉၼေႃႈ။ ၸိုဝ်ႈ ဢၢၼ်ႇလႆႈၸိုဝ်ႈၵွၼ်ႇ။ ဢႄႇႁႅမ်ႇတုမ်ႇ ဢေႃႈ ဢႄႇႁႅမ်ႇတုမ်ႇၼႆႉ ဢႄႇႁႅမ်ႇတုမ်ႇၼႆႉ မၢႆၽူင်းဢၼ်ၼႆႉ ၶႅမ်ႉလႄႈပိူၼ်ႈၼႃႇ။ ဢလူဝ်ႇလူဝ်ႇၼႆႉ ဢၢၼ်ႇႁႂ်ႈၵမ်းၼႃႇ။ 061 ၼႃႇ ၶိုၼ်ႈတူၼ်ႈလႆႈ 56 ဢႃႈ၊ ၶိုၼ်ႈတူၼ်ႈတူဝ် 56 ဢႃႈ၊ 5687894။ ဢူဝ်ႈ ၶႅမ်ႉတႄႉတႄႉ။ ဢေႈ မၢႆၽူင်းဢၼ်ၼႆႉ မိူၼ်မၢႆၽူင်း ဢၼ်မိူၼ်ၵၼ်ၵႃႈၼႃႇ။ ၶႅမ်ႉတႄႉၶႃႈ။ ၶႅမ်ႉတႄႉတႄႉၶႃႈ လီတႄႉတႄႉၶႃႈဢေႃႈ ပေႃႈမႄႈပီႈၼွင်ႉၶဝ်။ ၵမ်းၼႆႉ ဢၢၼ်ႇၸိုဝ်ႈၼႆႉ မေႃဢၢၼ်ႇၶႃႈ တူၺ်းမၢႆၽူင်းပၼ်ၼႃႇ 087-601-0267 ၼၼ်ႉၼႆႉ ႁႃမႂ်ႇၶႃႈ ႁႃမႂ်ႇဝႆးဝႆး ယႃႇပေၸႂ်ႉလႃးလႃး မဵဝ်းၼႆႉ 76 ၵေႃႈမီး 60 ၵေႃႈမီး 01 ၵေႃႈမီး 10 ၵေႃႈမီး 02 ၵေႃႈမီး 67 ၵေႃႈမီး ယႃႇပေၸႂ်ႉၶႃႈ ဢီးလူသူၸဝ်ႈ ဢီးလူသူၸဝ်ႈ မၼ်းလီသေဢိတ်းၶႃႈ ႁဝ်းၶႃႈႁူႉ မၼ်းမီးဢၼ်တရၢႆးၼမ်ၼႃႇၶႃႈ။ ဢၼ်တရၢႆးၼႆႉ ၵႂၢမ်းတႆးဝႃႈ ဢၼ်တရၢႆး ၽေးၼမ်ၼႃႇၼႃႇ မီးၽေးၼမ်ၼႃႇၼႃႇ မီးၽေးမီးၽႆးၼမ်ၼႃႇ။ ဢၢၼ်ႇထႅင်ႈၵေႃႉ ၸိုဝ်ႈၼႆႉ မေႃဢၢၼ်ႇၶႃႈ 094-716-4429။ ၼႆႉ ၶႅမ်ႉၸႃႉၶႃႈၼႆႉ။ မႄႈယိင်းၼႆႉ ပေႃးမီး 29 ၼႆႉ ႁၢင်ႈလီလိူဝ်ၵဝ်ႇၶႃႈ ႁၢင်ႈလီလိူဝ်ၵဝ်ႇ မီး 29 ဢႃႈၼႃႇ။ 429 ၼႆႉ တူၵ်းတၢင်းပၢႆ ၶႅမ်ႉၸႃႉ။ ၵမ်းၼႆႉ ႁမ်ႉတူၺ်းထႅင်ႈၵေႃႉၶႃႈ ဝီႇဝူဝ်ႇ ၼႆႉၼေႃႈ ၵေႃႉၼႆႉၼႃႇ ဝီႇဝူဝ်ႇ 099-426-67278 လႅၵ်ႈၶႃႈ လႅၵ်ႈၶႃႈ လႅၵ်ႈမႂ်ႇၶႃႈ ၼၵ်ႉလူပ်ႉ ဢၼ်ၼႆႉၶႃႈ 099-073-2985 ၼႃႇ။ ဢၼ်ၼႆႉ 07 ၼႆႉ တင်း 73 ၶႃႈ ၵေႃႈဢမ်ႇၸႂ်ႈၶႃႈ၊ 07 ၵေႃႈဢမ်ႇၸႂ်ႈ၊ 73 ၵေႃႈဢမ်ႇၸႂ်ႈၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈၸဝ်ႈ။ ထႅင်ႈၵေႃႉၶႃႈ ထႅင်ႈၵေႃႉၶႃႈ 092-5533-578 ၼႃႇ။ ဢၼ်ၼႆႉ ၸႂ်ႉလႆႈၶႃႈဢေႃႈ၊ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ ဢၼ်ၼႆႉၵေႃႈ 091-553-3578 ၸႂ်ႉလႆႈၶႃႈ။ လီၶႃႈ လီၶႃႈ လီယဝ်ႉၶႃႈ။ ယိၼ်းလီၸွမ်းၶႃႈ ယိၼ်းၸူမ်းၸွမ်းၶႃႈ ၸဝ်ႈၶဝ် သူၸဝ်ႈ သူၸဝ်ႈ ယိၼ်းၸူမ်းၸွမ်းသူၸဝ်ႈ။ မီးမၢႆၽူင်းလီ မီးၼမ်ႇပၢတ်ႈၽူင်းလီၼေႃႈ 094-752-2077။ ဢၼ်ၼႆႉ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 094 ဢၼ်ၼႆႉ ႁႃမႂ်ႇၶႃႈ 094 ၼႆႉၼႃႇ 099-426-727 ၼႆႉၶႃႈ။ တီႈဝႃႈ ႁႃမႂ်ႇၼႆႉ 6727 ၼႆႉၶႃႈ။ ဢေႃႈ ၽၼ်ႁႂ်ႈၵႆ ပႆႁႂ်ႈထိုင်ၼေႃႈ။ ဢၼ်ၼႆႉသမ်ႉ เป็นไงบ้างครับอาจารย์ 085-525-7675 ยังครับ 7667 เขาไม่ค่อย ไม่โอเคครับ หาใหม่เลยครับ นะ หาใหม่เลยครับ แล้วก็ ၸၢႆးသႅင် မဝ်းၼမ်ႉၸၢင် ဝႃႈ ၸၢႆးလဝ်ၶမ်း ၸၢႆးသႅင် 063-167-3901 ၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ ပီႈၸၢႆးသႅင် ၼမ်ႉၸၢင်ႁဝ်း ႁႃမႂ်ႇဝႆးဝႆးၶႃႈၼႃႈ ယႃႇပေၸႂ်ႉၶႃႈ။ 063-093-6166 ၼႃႈ။ ဢၼ်ၼႆႉလႆႈၶႃႈ ဢၼ်ၼႆႉလီၵမ်းလဵဝ်ၶႃႈၼႃႈ လီၵမ်းလဵဝ်။ ဢၼ်တီႈသုၼ်တီႈဢမ်ႇလီၵူဝ်ၼႆႉ 05 ႁႄ 09 ႁႄၼႆႉ ဢမ်ႇလီၵူဝ်ၼႃႈ ပေႃႈမႄႈပီႈၼွင်ႉႁဝ်း။ 09 05 ၼႆႉ ဢမ်ႇလီၵူဝ်ၼႃႈ။ မၼ်းမီး ပေႃးပဵၼ်သင်မႃးၵေႃႈ ၶိုၼ်းဝႆႈၽြႃး ႁႂ်ႈၵေႃႈၶိုၼ်းႁၢႆၵႂႃႇၼႃႈ။ ပေႃးပဵၼ်သင်ၵေႃႈ ဝႆႈၽြႃး တေႁၢႆၵႂႃႇၶိုၼ်း။ 05 09 ၼႆႉ ၸႂ်ႉလႆႈၶႃႈ။ ၵူၺ်းၵႃႈ လိူဝ်ၼၼ်ႉတႄႉ ဢမ်ႇလႆႈၶႃႈ။ 06 ၵေႃႈဢမ်ႇလႆႈ၊ 06 ၵေႃႈလူဝ်ႇလႅၵ်ႈလႆႈၶႃႈ။ 06 ၼႆႉ လႅၵ်ႈမႃးၵႄႈ။ 085 ၼႆႉ 066-5389 ၼႆႉ မၼ်းမီး 06 ၼႂ်းၵၢင်။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ ပေႃႈမႄႈပီႈၼွင်ႉၶဝ်။ 094-724-2716 လႄႈ 062-015-045။ ႁႃမႂ်ႇတင်းသွင်ဢၼ်ၶႃႈ ႁႃမႂ်ႇတင်းသွင်ဢၼ်ၶႃႈ။ ဢၼ်ၼႆႉ ထၢမ်လၢႆၵမ်းၼႃႇ ဝႃႈၼႆ။ ဢၼ်ၼႆႉၵေႃႈ လႅၵ်ႈမႂ်ႇႁႂ်ႈၼႃႇ ဢမ်ႇလီ။ 099-426-6727 ၼႆႉ ႁႃမႂ်ႇၶႃႈ လႅၵ်ႈမႂ်ႇၶႃႈၼေႃႈ။ တူဝ်ႁၵ်ႉ တူဝ်ႁၵ်ႉၸႂ်ၼႃႇ ပဵၼ်ၵူၼ်းၼႆႉ ပေႃႈမႄႈႁဝ်း ၵၢၼ်လဵင်ႉယႂ်ႇမႃး ၶႂ်ႈႁႂ်ႈႁဝ်းပဵၼ်ၵူၼ်းလီ ၶႂ်ႈႁႂ်ႈႁဝ်းပဵၼ်ၵူၼ်းမီးငိုၼ်းမီးၶမ်း ၶႂ်ႈႁႂ်ႈႁဝ်းပဵၼ်ၵူၼ်းဢၼ်လႆႈၵိၼ်လႆႈယူႇ ဢႃႇယုယိုၼ်းယၢဝ်း။ ပေႃႈမႄႈႁဝ်းမုင်ႈမွင်းဝႃႈ ႁဝ်းတေပဵၼ်ၵူၼ်းၵႂႃႇဝၼ်းမိူဝ်းၼႃႈ ပဵၼ်ၵူၼ်းမၢၵ်ႈၵူၼ်းမီး ပဵၼ်ၵူၼ်းႁူႉၵိၼ်ႁူႉလူႇ ႁဝ်းၵေႃႈလူဝ်ႇႁူႉၵုင်ႇၵျေးၸူးပေႃႈမႄႈႁဝ်း၊ ႁဝ်းလူဝ်ႇတွပ်ႇၵုင်ႇၵျေးၸူးပေႃႈမႄႈႁဝ်း။ ပေႃးပိူၼ်ႈတၢႆၵႂႃႇ ႁဝ်းၵေႃႈလူႇတၢၼ်းပၼ်ၶိုၼ်းၼေႃႈၼႃႇ၊ လူႇတၢၼ်းပၼ် ႁဵတ်းတၢင်းလီပၼ်ၼေႃႈ။ ဢၼ်တေလႆႈ မဵဝ်းဢမ်ႇလီၵေႃႈ ယႃႇပေဢဝ်မႃးၸႂ်ႉၼႃႇ၊ မဵဝ်းဢမ်ႇလီၵေႃႈ ယႃႇပေၵိၼ်၊ မဵဝ်းဢမ်ႇလီၵေႃႈ ယႃႇပေၸႂ်ႉၼႃႇ။ ယွၼ်းတွင်းပၢၼ်ႇသူၸဝ်ႈလႃႈ၊ ယႃႇပေၸႂ်ႉမဵဝ်းဢမ်ႇလီ၊ ယႃႇပေၵိၼ်မဵဝ်းဢမ်ႇလီၼႃႇ။ ၸၢႆးသႅင်မဝ်းၼႃႇ၊ ၸၢႆးသႅင်မဝ်း၊ ၸၢႆးသႅင်မဝ်း 063-167-3901။ ဢၼ်ၼႆႉ တီႈလုင်းသြႃႇဝႃႈ ပိူၼ်ႈၸႂ်ႉၼၼ်ႉၼႃႇ၊ 67 ၵေႃႈပိူၼ်ႈၸႂ်ႉ၊ 73 ၵေႃႈပိူၼ်ႈၸႂ်ႉ။ ႁႃမႂ်ႇၶႃႈဢေႃႈ၊ ႁႃမႂ်ႇၶႃႈ။ 062-481-4585။ ဢၼ်ၼႆႉမီး 81 ၶႃႈ၊ ပေႃးမီး 81 ၵေႃႈ ႁႃမႂ်ႇၶႃႈၼေႃႈ။ 082-382-6072။ ဢၼ်ၼႆႉ ႁႃမႂ်ႇၶႃႈ၊ ပေႃႈမႄႈပီႈၼွင်ႉတီႈႁၵ်ႉၶႃႈ၊ ႁႃမႂ်ႇသေၵမ်းၶႃႈ။ 086-752-3648 ၶႃႈ။ ဢၼ်ၼႆႉ ႁႃမႂ်ႇၶႃႈ၊ ပေႃးဝႃႈမီး 67 ၶႃႈၼေႃႈ၊ 67 ပိူၼ်ႈၸႂ်ႉၶႃႈ။ 094-591-1403။ မၼ်းမီးငိုၼ်းၶႃႈ၊ ဢၼ်ၼႆႉမီးငိုၼ်းလႃႈ၊ မီးငိုၼ်း၊ မၼ်းမီးငိုၼ်းလႆႈၶႃႈ။ ယဝ်ႉၵေႃႈ 061-341-8146။ ႁႃမႂ်ႇၶႃႈ၊ ႁႃမႂ်ႇၶႃႈ၊ ႁႃမႂ်ႇ၊ မၼ်းမီးငိုၼ်းၶႃႈ ၸိူင်ႉၼႆၼႆႉ။ 094-535-0600။ ဢၼ်ၼႆႉၵေႃႈ ႁႃမႂ်ႇၶႃႈဢေႃႈ၊ 600 ၼႆႉ ႁႃမႂ်ႇၶႃႈၼႃႈ။ ယဝ်ႉၵေႃႈ ဢၼ်ၼႆႉ ဢၢၼ်ႇယဝ်ႉၶႃႈ မိူဝ်ႈၵီႈ၊ ဢၢၼ်ႇယဝ်ႉၶႃႈ၊ ဢၼ်ၼႆႉ ဢၢၼ်ႇယဝ်ႉ၊ ဢၼ်ၼႆႉ ဢၢၼ်ႇယဝ်ႉၶႃႈ။ မႃးထႅင်ႈၵေႃႉၼိုင်ႈၵေႃႈ 099-482-5192 လႆႈၶႃႈ၊ ၸႂ်ႉလႆႈၶႃႈ။ 082-482-9586 လႆႈၶႃႈ၊ ၸႂ်ႉလႆႈၶႃႈ။ 082-3553-4788။ 082-353-4788 လႆႈၶႃႈ၊ ၸႂ်ႉလႆႈၶႃႈ။ ၸၢႆးၶမ်းလူႇ 097-993-5744 လႆႈၶႃႈ၊ လႆႈၶႃႈ၊ ၸႂ်ႉလႆႈၶႃႈ၊ ၸႂ်ႉလႆႈယဝ်ႉၶႃႈ၊ ၸႂ်ႉလႆႈယဝ်ႉၶႃႈၼႃႈ၊ ၸႂ်ႉလႆႈယဝ်ႉၶႃႈ ပေႃႈမႄႈပီႈၼွင်ႉႁဝ်းၶဝ်။ မိူဝ်ႈၼႆႉၼႆႉ ပိူၼ်ႈႁၵ်ႉႁဝ်းႁေ ပိူၼ်ႈသျႄးပၼ်ႁဝ်းႁေၵေႃႈႁေ မိူဝ်ႈၼႆႉ ၵူတ်းႁူဝ်ၸႂ်ၵေႃႈဢမ်ႇမီး၊ သျႄးၵေႃႈဢမ်ႇမီး။ ယွၼ်းသျႄးၶႃႈ၊ ယွၼ်းသျႄးၶႃႈ၊ ယွၼ်းသျႄးၼမ်ၼမ်ၼႃႈ၊ ႁႂ်ႈပိူၼ်ႈႁူႉၼမ်ၼမ်ၼႃႈ။ ပိူၼ်ႈယူႇမိူင်းတႆး ၵမ်ႈၽွင်ႈပိူၼ်ႈယူႇ မိူဝ်ႈဝႃးၼႆႉ မီးၵူၼ်းမိူင်းပွၼ်ထူဝ်းမႃး၊ ၵူၼ်းႁူဝ်ပူင်း ၵူၼ်းတွင်ႇၵျီးထူဝ်းမႃး၊ မီးပီႈၼွင်ႉဢၼ်ယူႇတီႈဢီႈသင်ၵေႃႈ ပၢင်လွင်းဢႃႈ၊ ပၢင်လွင်းၵေႃႈ ၶဝ်ထူဝ်းမႃးၶႃႈၼႃႈ၊ ၶဝ်တူၺ်း ပၢင်လွင်းၵေႃႈတူၺ်း။ ၶဝ်ယၢမ်ႈမႃးယူႇမိူင်းထႆးမိူဝ်းႁေ ၶဝ်မီးၽဵတ်ႉလုင်းမေႃဢႃႈ၊ ၶဝ်တူၺ်းၵူႈဝၼ်းဢႃႈ။ မႂ်ႇသုင်ၶႃႈ။ တိုၵ်ႉထၢႆႇထွတ်ႈသူတ်းယူႇၶႃႈ။ ၵမ်းၵေႃႈ သႂ်ႇတႄႉပၼ်သူၼႃႈ။ တိုၵ်ႉထၢႆႇထွတ်ႈသူတ်းယူႇ တူၺ်းလဵဝ်။ တႆးသူၸဝ်ႈ။ ဢေႃႈၶႃႈ မႅၼ်ႈၼႃႇ။ ဢေႃႈၶႃႈ ဢေႃႈၶႃႈ မိူဝ်ႈၼႆႉဝၼ်းထုၼ်းၼေႃႈ။ ဢေႃႈၶႃႈ မႅၼ်ႈၵေႃႈ ၵမ်းၽႂ်ၸတ်းလႆႈပၼ်ၼႆႉ ၶႃႈ ၶႃႈ ၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ပီႈၼွင်ႉတႆးႁဝ်း တီႈယူႇပၢင်လွင်းၼႃႇ ပိူၼ်ႈယၢမ်ႈမႃးယူႇမိူင်းထႆးႁေၵေႃႈ မိူဝ်းႁိူၼ်း ပိူၼ်ႈဝႃႈ ဢဝ် ပၢင်လွင်းၼႆႉ ၵူၼ်းတူၺ်းၼမ်ဢိူဝ်ႈ၊ ႁဝ်းၵေႃႈလၢတ်ႈၼႄပိူၼ်ႈ ၵူၼ်းတူၺ်းၼမ်ဢိူဝ်ႈ ပေႃးၸႃႉၼႃႇ ပီႈၼွင်ႉတႆး ပိူၼ်ႈယူႇပၢင်လွင်း ပိူၼ်ႈၵေႃႈ သျႄးပၼ်ၼမ်ၼမ်ၼႃႇ။ လွင်ႈငိုၼ်းၶႃႈႁႃႉ ပေႃးၸႃႉႁဝ်း ဢၼ် 81 ၼႆႉ ပဵၼ်လွင်ႈ ၸႂ်ႈလွင်ႈငိုၼ်းမဵဝ်းလဵဝ်ၶႃႈ။ ၵမ်းၼႃႈၶႃႈ ဢၢၼ်ႇၼႄသူၸဝ်ႈၼႃႇ။ ႁဝ်းႁဵတ်းၵၢၼ်သင်ၵေႃႈ ဢမ်ႇၶိုၼ်ႈၶႃႈ 81 ၼႆႉႁႃႉ။ ႁဵတ်းၵၢၼ်သင်ၵေႃႈ ဢမ်ႇၶိုၼ်ႈလႆႈဢႃႈ။ ၵမ်းၼႆႉ ဢၢၼ်ႇၼႄ လႆႈၼမ်ဢႃႈ 8 မီးၼမ်ဢႃႈ။ 81 หรือ 18 เป็นคนที่ ที่ไม่ฟังเสียงใคร ทำตามใจตนเอง เผด็จการ ไม่มีการยืดหยุ่น เป็นคนอารมณ์เสียง่าย มีความเด็ดเดี่ยว ทะเยอทะยาน ยอมหักไม่ยอมงอ จึงทำให้คนในครอบครัวลำบาก ทำความดีกับใครก็ไม่เห็นใจ ครอบครัวแตกร้าว มีการหย่าร้าง รักสามเศร้า ทะเลาะกันอย่างรุนแรง ทำบุญคุณไม่ขึ้น เกิดการทะเลาะเบาะแว้งตลอดเวลา เป็นคนเจ้าอารมณ์ เป็นคนที่ไม่มีความรับผิดชอบ ด้านธุรกิจ อาจจะโดนโกง โดนหักหลัง การเงินล้มเหลว มีเงิน เงินก็หมด มีปัญหาเกิดขึ้นจากทางกาย ทางใจ ทางการงาน และเพื่อนร่วมงาน มีปัญหา หย่าร้างกันในที่สุด ၼၼ်ႉလီၶႃႈ။ ၸိူင်ႉႁိုဝ်ၵေႃႈဢမ်ႇလီသေမဵဝ်းၶႃႈ 81 ၼႆႉ 18 ၵေႃႈဢမ်ႇလီ 81 ၵေႃႈဢမ်ႇလီ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေၸႂ်ႉၶႃႈ။ ขออนุญาตถามค่ะ หนูอยากจะทราบว่าวันไหนเป็นวันที่ดีที่สุดในเดือนนี้ วันเสาร์และวันพฤหัสครับผม ขอบคุณครับที่ถามครับ ขอบคุณครับ วันเสาร์วันดี วันพฤหัสวันดีครับ သျႄးပၼ် သျႄးပၼ်တႆးၵေႃႉၼႃႇ၊ ၵူတ်းသျႄးပၼ်တႆးၵေႃႉၶႃႈ။ ႁႂ်ႈပဵၼ်တႃႇၼပႃႇရမီႇၶႃႈၼေႃႈ။ လုင်းသြႃႇၵေႃႈ တေလႆႈႁႅင်းၸႂ်။ ขอบคุณมากค่ะ สวัสดีค่ะ สาวไตမိူင်းၵိုင်ၶႃႈ สาวไตเมืองกึ่ง။ 86 ၼေႃႈ 305 6953 မီး 0 ၼႂ်းၵၢင်ၶႃႈ ၼေႃႈ။ ႁႃမႂ်ႇၵေႃႈလီၶႃႈ ၵူၺ်းၵႃႈၸႂ်ႉလႆႈ ၵွႆးၵွႆးႁႃမႂ်ႇ လွႆးလွႆးၵွႆႈႁႃ ႁႃလွႆးလွႆး ႁႃလီလီၸႂ်ႉၶႃႈ ႁႃလွႆးလွႆး ၸႂ်ယဵၼ်ယဵၼ်ၶႃႈ။ ၸဵပ်းပိူဝ်ႈႁၵ်ႉ ဢၼ်ၼႆႉမီး 168 ၼႆႉၶႅမ်ႉၸႃႉ 168 ၼႆႉပဵၼ်သထေးၶႃႈ 168 ၼႆႉပဵၼ်သထေးၶႃႈ။ ဢၼ်ၼႆႉ 099 168 5687 ၼႃႇ ၸွင်ႇလီၶႃႈဝႃႈ လီဢေႃႈ လီတႄႉတႄႉၶႃႈ။ ၵူတ်းသျႄးၵွၼ်ႇၼႃႇ ၵူတ်းသျႄးၵွၼ်ႇ ၵူတ်းသျႄးၵွၼ်ႇၶႃႈ။ ပေႃးသြႃႇတေတူၺ်းၵူၼ်းၵူတ်းသျႄးၵွၼ်ႇ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ တီႈၵူတ်းႁူဝ်ၸႂ်ၶိုၼ်ႈမႃးပၼ် ယဝ်ႉၵေႃႈၵူတ်းၼိဝ်ႉမိုဝ်းပၼ် ယဝ်ႉၵေႃႈ ၵူတ်းသျႄးၼႃႇ ၵူတ်းသျႄးပၼ်တႆးၵေႃႉတႆးသေၶႃႈ။ ပီႈၼွင်ႉယၢင်း လွႆၵေႃႇ မိူင်းယၢင်းၵေႃႈတူၺ်းၼႃႇ တေလႆႈၸႂ်ႉတူဝ်သင်ၽွင်ႈၶႃႈ ပိုင်ႈပေႃႈသြႃႇ ၸီႉၼႄပၼ်ဢိတ်းၼိုင်ႈၶႃႈ။ ပေႃးၶႂ်ႈမီးငိုၼ်းၵေႃႈၸႂ်ႉတူဝ်မီးငိုၼ်းၶႃႈ။ ပေႃးၶႂ်ႈမီးငိုၼ်းၼႆႉၸႂ်ႉတူဝ်မီးငိုၼ်းၼႃႇ ၶႃႈတေလၢတ်ႈၼႄ တူဝ်မီးငိုၼ်းၼႃႇ 089 ၵေႃႈလႆႈ 099 ၵေႃႈလႆႈ 095 ၵေႃႈလႆႈ 098 ၵေႃႈလႆႈ။ ဢၼ်ၶႃႈဝႃႈမႃးၼႆႉလီတႄႉတႄႉ။ ၵမ်းၼႆႉ ႁႂ်ႈမီးတူဝ်ၼႂ်းပိူဝ်းၼၼ်ႉ ၼႂ်းမၢႆၽူင်း ၼႂ်းၼမ်ႇပၢတ်ႈၽူင်းၼႆႉ ႁႂ်ႈမီး 56 65 5665 9669 4664 3663 2442 2882 7887 ၼႆၶႃႈ။ မႃးသူၸဝ်ႈၸိူင်ႉၼႆလႄႈ သူၸဝ်ႈၸႂ်ႉၸိူင်ႉၼႆ မီးငိုၼ်းၶႃႈ။ ဢမ်ႇၼၼ်ၵေႃႈ 789 289 456 168 1688 ပဵၼ်ၵူၼ်းမီးငိုၼ်းၶႃႈ။ ပေႃးသူၸဝ်ႈႁႃလႆႈၸိူင်ႉၼႆလႄႈ ပဵၼ်သထေးၶႃႈဢေႃႈ။ ႁဝ်းၶႃႈတေယူႇၸွမ်းၵၼ်ႁိုင်ယူႇ သူပႂ်ႉတူၺ်းလႃႈ ထႅင်ႈ 6 လိူၼ် ထႅင်ႈ 3 လိူၼ် ထႅင်ႈ 6 လိူၼ် ထႅင်ႈ 3 ပီ ထႅင်ႈ 6 ပီ သူၸဝ်ႈတေႁူႉဝႆႉ။ ဢၼ်ဝႃႈၵူၼ်းၸႂ်ႉၼမ်ႇပၢတ်ႈၽူင်းလီ ပဵၼ်သထေး၊ ၵူၼ်းၸႂ်ႉၼမ်ႇပၢတ်ႈၽူင်းႁၢႆႉ တေပဵၼ်ယေႃးၵႃႇ သူၸဝ်ႈတေႁၼ်ၵႄႈ။ ၼမ်ႇပၢတ်ႈၽူင်းၼႆႉ မၼ်းၵေႃႈပဵၼ်တူဝ်ၼပ်ႉ၊ မၼ်းပဵၼ်ဢၼ်ၸွႆႈၵူၼ်းႁဝ်းလႆႈ ဢၼ်ၸွႆႈၵူၼ်းႁဝ်းလႆႈၼမ်တႄႉတႄႉၶႃႈ။ ပေႃးႁဝ်းၶႃႈမႃးၸဵၼ်းၸႃးတူၺ်း ၼမ်ႇပၢတ်ႈၽူင်းၼႆႉ မၼ်းယူႇၸွမ်းတူဝ်ႁဝ်းၶႃႈ ၵူႈၶိင်ႇၵူႈယၢမ်းၶႃႈ။ ႁဝ်းၵႂႃႇလႂ် ႁဝ်းၵေႃႈဢဝ်သႂ်ႇထူင် ႁဝ်းၵေႃႈဢဝ်သႂ်ႇထူင်ႁဝ်းၵႂႃႇၼႃႇ။ ႁဝ်းလူဝ်ႇသင် ႁဝ်းၵေႃႈၸူၵ်းဢွၵ်ႇမႃးႁေ မႃးတူၺ်းၵေႃႈ ပဵၼ်ထၢတ်ႈဢႃႈ။ ဢဝ်ထူဝ်းႁပ်ႉတႄႉၵေႃႈ ပဵၼ်ထၢတ်ႈဢႃႈ။ ၵေႃႈၸိူင်ႉၼၼ်လႄႈ လူဝ်ႇၸႂ်ႉဢၼ်လီလီမၼ်းၶႃႈဢေႃႈ ၼႃႇ ၸႂ်ႉဢၼ်လီလီၶႃႈ။ မိူၼ်ၵူၼ်းၽုၵ်ႇတူၼ်ႈမႆႉ ပေႃးၽုၵ်ႇတူၼ်ႈမၢၵ်ႇၸွၵ်း မၢၵ်ႇမူင်ႈ မၢၵ်ႇလၢင်း ၽုၵ်ႇမၢၵ်ႇၽိတ်ႉ မၢၵ်ႇၶိူဝ် ၵေႃႈၶႂ်ႈၵိၼ်မၢၵ်ႇလႅင်ၽုၵ်ႇ။ ပေႃးၽုၵ်ႇမီးတူၼ်ႈလၢႆလၢႆ ပေႃးမၼ်းမီးမၢၵ်ႇၵေႃႈၵိၼ်လႆႈ။ ပေႃးသူၸဝ်ႈၸႂ်ႉၼမ်ႇပၢတ်ႈၽူင်း ပေႃးမၼ်းမီးငိုၼ်း သူၵေႃႈၸႂ်ႉလႆႈယူႇ ႁႃလူဝ်ႇလႆႈယူႇ တႄႉၵေႃႈမၼ်းမီးငိုၼ်းၼၼ်ႉၵႃႈ ၼႃႇ မၼ်းမီးငိုၼ်း လူဝ်ႇၸႂ်ႉဢၼ်မီးငိုၼ်းမၼ်းၶႃႈ။ ႁဝ်းၶႃႈပဵၼ်ၵူၼ်း လူဝ်ႇလႆႈမီးၺၢၼ်ႇပိင်ႇၺႃႇ တူဝ်ၽႂ်တူဝ်မၼ်းၼႃႇ ၺၢၼ်ႇပိင်ႇၺႃႇ ထတ်းသၢင်ၽဝ ၸၢတ်ႈပၢၼ်ၼႆႉ တူဝ်ၽႂ်တူဝ်မၼ်းၼႃႇ ဢမ်ႇၸႂ်ႈဝႃႈၵႂႃႇထတ်းသၢင်ပိူၼ်ႈၼႃႇ ထတ်းသၢင်တူဝ်ၵဝ်ႇၶိုၼ်းၵူႈၵေႃႉၶႃႈလႄႈ ဝူၼ်ႉတူၺ်းၶိုၼ်းတူဝ်ၵဝ်ႇဝႃႈ ပိူၼ်ႈႁဵတ်းပိူၼ်ႈမီး ႁဝ်းၵေႃႈတေလႆႈပဵၼ်ၵူၼ်းမီး၊ ပိူၼ်ႈႁဵတ်းပိူၼ်ႈပဵၼ်ၵူၼ်းမီး ႁဝ်းၵေႃႈတေလႆႈပဵၼ်ၵူၼ်းမီး၊ ပိူၼ်ႈႁဵတ်းႁိုဝ်ပိူၼ်ႈမီး ႁဝ်းၵေႃႈတေလႆႈႁဵတ်းၼၼ်ၼႃႇ။ ၵူၼ်းႁဝ်းၼႆႉ မီးၼမ်ႉၵတ်ႉၵူႈၵေႃႉ မီးတၢင်းႁူႉၵူႈၵေႃႉ မီးဢွၵ်းဢေႃၵူႈၵေႃႉ မီးၺၢၼ်ႇပိင်ႇၺႃႇၵူႈၵေႃႉ။ ၵူၺ်းၵႃႈ ၼမ်ႉၵတ်ႉမီးၵူႈၵေႃႉ ဢမ်ႇမိူၼ်ၵၼ်ၶႃႈ၊ ၼမ်ႉၵတ်ႉၵေႃႈဢမ်ႇမိူၼ်ၵၼ်။ ပိင်ႇၺႃႇၵေႃႈမီးၵူႈၵေႃႉ၊ ၵမ်ႈၽွင်ႈမေႃၼမ် ၵမ်ႈၽွင်ႈမေႃၵႄႇ ၵမ်ႈၽွင်ႈမေႃၸေး ၵမ်ႈၽွင်ႈမေႃဢေႇ ၼႆႉၵေႃႈဢမ်ႇမိူၼ်ၵၼ်။ ႁဝ်းလူဝ်ႇၸႂ်ႉၺၢၼ်ႇပိင်ႇၺႃႇ မႃးထတ်းသၢင်တူၺ်း ဢၼ်လႂ်ၸွႆႈၵူၼ်းႁဝ်းလႆႈ ဢၼ်လႂ်ၸွႆႈႁဝ်းလႆႈၼႃႇ ႁဝ်းလူဝ်ႇဢဝ်ၼၼ်ႉမႃးၸႂ်ႉ။ ၵူၼ်းၵူႈပွၵ်ႈၼႆႉ ပေႃးမီးၽြႃးလီ ၶဝ်ၵေႃႈသိုဝ်ႉၽြႃး၊ ပေႃးမီးၽြႃးလီဝႃႈ ၽြႃးၼႆႉလီ ပေႃးၵေႃႉၵၢႆႇဢဝ်ပဵၼ်သထေး ပေႃးၵေႃႉၵၢႆႇဢဝ်ၾႆးမႆႈႁိူၼ်းၼႆၵေႃႈ ၶဝ်သိုဝ်ႉၵႃႈၼႃႇ။ ၵူၼ်းၵူႈပွၵ်ႈၼႆႉ ၽြႃးလီ။ ၵူၼ်းမိူဝ်ႈၵွၼ်ႇသမ်ႉ သိုဝ်ႉသႅင်လီၶႃႈ။ ပေႃးလႆႈတိုဝ်းသႅင်ၼႆႉ ဢၼ်ၼႆႉသႅင်ၼႆႉပဵၼ်သႅင်မတ်ႉမီႈ သႅင်ဢၼ်ၼႆႉပဵၼ်သႅင်ၵျူင်းတၢင်ႇၸိၵ်း ဢၼ်ၼႆႉပဵၼ်သႅင်ၵဝ်းၼမ်ႉ။ ပိူၼ်ႈသႅင်ၼႆႉၵေႃႈ မိူဝ်ႈၵူႈပွၵ်ႈ ပိူၼ်ႈသိုဝ်ႉၵႃႈၶႃႈ သႅင်ၼႆႉၵေႃႈ မိူၼ်ၼင်ႇမၢႆၽူင်းၼႆႉၶႃႈ ဢထိပ်ႉပႄႇမိူၼ်ၵၼ်ဢႃႈ။ သိုဝ်ႉသႅင်ႁေမႃးသွင်ႇ သိုဝ်ႉၽြႃးလီမႃးသွင်ႇ ဢမ်ႇၼၼ်ၵေႃႈ သိုဝ်ႉမႃႉမႃးၶီႇ မႃႉၼႆႉၵေႃႈ ပေႃးၽၼ်လီၵေႃႈ မႃႉၸဝ်ႈၼႆၶႃႈ။ ယဝ်ႉၵေႃႈ ဢဝ်သိုဝ်ႉထႅင်ႈ ၵေႃႈသိုဝ်ႉလၢၵ်ႈၽွႆးသလႃႇ လၢၵ်ႈၽွႆးၼႆႉ မဵတ်ႉတႃႇလီ ၼႆၵေႃႈ သိုဝ်ႉလၢၵ်ႈၽွႆးပူႇသလႃႇမႃးႁွႆႈ မႃးၸႂ်ႉမႃးသွင်ႇ ၸိူဝ်းၼႆႉၼႆႉ မၼ်းပဵၼ်မိူၼ်ၼင်ႇမၢႆၽူင်းမူတ်းၶႃႈ ဢၼ်ၶႃႈလၢတ်ႈမႃးၼႆႉ ဢထိပ်ႉပႄႇမိူၼ်ၵၼ်လႄႈၶႃႈ မႃးလၢတ်ႈၼႄၵူၺ်း။ မၼ်းမႃးၸွႆႈၵူၼ်းႁဝ်းလႆႈ ၼႂ်း မၼ်းပဵၼ်ဢၼ်မႃး ၵႂၢမ်းထႆးၼႆႉ ပိူၼ်ႈဝႃႈ ၶိူင်ႈပရၵွပ်ႇၼႆၶႃႈဢႃႈ။ ၵႂၢမ်းတႆးဝႃႈႁိုဝ် ၶိူင်ႈပရၵွပ်ႇၼႆႉ။ မိူၼ်ၼင်ႇ ႁဝ်းၶႂ်ႈလႆႈၵႃးၶႅမ်ႉၶႅမ်ႉ ႁဝ်းၶႂ်ႈလႆႈၵႃးလီလီ ပေႃးႁဝ်းလႆႈသိုဝ်ႉၵႃးမႃးၼႆ ႁဝ်းၵေႃႈ ၵႂႃႇတၢင်းလႂ်ၵေႃႈဝႆးၼၼ်ႉၶႃႈၼႃႇ။ ႁဵတ်းသင်ၵေႃႈဝႆး ၵႂႃႇတၢင်းလႂ်ၵေႃႈဝႆး ပေႃးႁဝ်းမီးၵႃး။ ပေႃးႁဝ်းလႅၼ်ႈၼႃႇၼႆ ႁဝ်းၵႃႈၶႂ်ႈလႅၼ်ႈၼႃႇ လႅၼ်ႈပေႃးႁိူဝ်ႉၵေႃႈ မၼ်းဝႆးလႆႈ မၼ်းၶိုတ်းၵႃးလႆႈ။ ၵႃးၵေႃႈမီးၵႃးယွၵ်း မီးၵႃးလီၼေႃႈ။ ၵႃးၵေႃႈမီးၵႃးယွၵ်း မီးၵႃးလီ။ ပေႃးၵႃးလီ ၼင်ႇၵႆႁေႃႈလႆႈ၊ ပေႃးၵႃးယွၵ်းၵေႃႈ ႁေႃႈဝႆးဢမ်ႇလႆႈ။ ပေႃးႁဝ်းတႅၵ်ႈထႅင်ႈမဵဝ်းၵေႃႈ သပိၼ်းႁေ တင်းလူတ်ႉၶိူင်ႈလမ်းၵၼ်ၼႃႇ ၽႂ်တေႁွတ်ႈတၢင်း။ သပိၼ်းၵၢင်ၶႂ်ႈလႅၼ်ႈဝႆးဢႃႈ မၼ်းၶိုတ်းလူတ်ႉၶိူင်ႈလႄႈ မၼ်းၶိုတ်းသၢင်ႇၵႄႇလႄႈၼႃႇ။ ၵမ်းၼႆႉ သၢင်ႇၵႄႇၼႆႉ ဢဝ်တေႃႉၶူဝ်းတင်းၵႃး ၽႂ်တေတေႃႉလႆႈၼမ်။ သၢင်ႇၵႄႇၵေႃႈ တေႃႉဝႆး ၵႂႃႇဝႆး တႄႉဝႃႈ သႂ်ႇလႆႈၵႄႇ။ ၵႃးၼႆႉၵေႃႈ တေႃႉဝႆး ၵႂႃႇဝႆး သမ်ႉတၢင်ႇလႆႈၼမ် ၼၼ်ႉၼႃႇ။ မိူၼ်ၼၼ်ၶႃႈ။ မၢႆၽူင်းသူၸဝ်ႈၼႆႉ မၢႆၽူင်းဢၼ်သူၸဝ်ႈၸႂ်ႉ ၵူႈၵေႃႉၵူႈၸဝ်ႈၼႆႉၵေႃႈ ပေႃးသူၸဝ်ႈသိုဝ်ႉ 1221 ၼႆႉ မၼ်းမီးႁႅင်းၶႃႈ။ မၼ်းမီးႁႅင်း။ ပေႃးသူၸဝ်ႈၶႂ်ႈမီးငိုၼ်းၼႆ သူၸဝ်ႈယႃႇပေသိုဝ်ႉ ယႃႇပေဢဝ်။ ၵူၼ်းၵေႃႉလႂ်ၶႂ်ႈမီးငိုၼ်း ယႃႇပေဢဝ် ယႃႇပေသိုဝ်ႉ။ 1221 ယႃႇပေဢဝ် ပေႃးၶႂ်ႈမီးငိုၼ်း။ ပေႃးသူၸဝ်ႈၶႂ်ႈပဵၼ်ၵူၼ်းမီးငိုၼ်း သူယႃႇပေဢဝ် ယႃႇပေသိုဝ်ႉ။ ၸိူဝ်းသူၸဝ်ႈၸႂ်ႉ 1221 ၼႆႉၵေႃႈ သူၸဝ်ႈဢမ်ႇႁူႉလႄႈ သူၸဝ်ႈသိုဝ်ႉၺႃး။ မိူဝ်ႈၼႆႉ ၶႃႈမႃးလၢတ်ႈယဝ်ႉဝႃႈ ၶႃႈပဵၼ်သြႃႇၶူးမိူင်းလီၼႃႇ၊ သြႃႇၶူးမိူင်းလီၶႃႈ။ ၶႃႈပဵၼ်ၶူးသွၼ် မိူဝ်ႈပူၼ်ႉမႃး ၶႃႈသွၼ်ၼႂ်းမိူင်းတႆး 10 ပီပၢႆ၊ ၵေႃႈလဵဝ်ၼႆႉ ၶႃႈမႃးသွၼ်ၼႂ်းမိူင်းထႆးၼႃႇ။ ၶႃႈႁဝ်းလႆႈလဵပ်ႈႁဵၼ်းလွင်ႈတူၺ်းတူဝ်ၼပ်ႉ မိူဝ်ႈတႄႇၼႆႉ ၶႃႈဝႃႇသၼႃႇပႃး ၵၢၼ်သြႃႇပေႇတၢင်ႇ တူၺ်းမႁႃႇပုတ်ႈတႅင်ႇ တူၺ်းၸူဝ်ႇတူၺ်းၵိင်း ၶႃႈၵေႃႈဝႃႇသၼႃႇပႃးႁဵၼ်းမႃး။ ပေႃးဝႃႈတူဝ်ၼပ်ႉပေႃႇမႃး ၶႃႈၵေႃႈႁဵၼ်းတေႃႇ ၶႃႈႁူႉတီႈပွင်ႇမၼ်းၼႆႉ ႁဵၼ်းမႃးမေႃယဝ်ႉၼႆ။ ၶႃႈၶုၵ်းၸႂ်လႆႈ ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း မိူင်းတႆးႁဝ်းၼႆႉပဵၼ်မိူင်းလီ မိူင်းတႆးႁဝ်းပဵၼ်မိူင်းသထေး မိူင်းတႆးႁဝ်းပဵၼ်မိူင်းၵတ်းမိူင်းယဵၼ် ၼမ်ႉလိၼ်ႁိၼ်ၽႃၵေႃႈလီ ယႃႇသီႇဢုတု ၾႃႉၾူၼ်ၵေႃႈလီ မိူင်းတႆးႁဝ်းပဵၼ်မိူင်းလီ မိူင်းၵတ်းမိူင်းယဵၼ် မိူင်းတႆးႁဝ်းပဵၼ်မိူင်းၵျေႃႇ မိူင်းပျေႃႇ မိူင်းမူၼ်ႈ မိူင်းတႆးႁဝ်းပဵၼ်မိူင်းမီးၵႃႈၶၼ် ၼွၼ်းၼိူဝ်ၵူႇငိုၼ်းၵူႇၶမ်း ၵိၼ်ၼိူဝ်ၵူႇငိုၼ်းၵူႇၶမ်း မိူင်းတႆးႁဝ်းပဵၼ်မိူင်းၵျေႃႇ မိူင်းပျေႃႇ မိူင်းမူၼ်ႈ ၵူၺ်းၵႃႈ ၶဝ်ႈၼႃးၵေႃႈဢမ်ႇလႆႈၽုၵ်ႇ ၶဝ်ႈသူၼ်ၵေႃႈဢမ်ႇလႆႈၽုၵ်ႇ မၼ်းပဵၼ်ၸိူင်ႉၼၼ်ၵႂႃႇလႄႈ ႁႄႇလူဝ်ႇၶႃႈ။ မႂ်ႇသုင်ၶႃႈ ပေႃႈသြႃႇ။ မႂ်ႇသုင်ၶႃႈ။ ဢေႃႈၶႃႈ ဢၼ်တူၺ်းလၢႆးၵၢၼ် ပေႃႈသြႃႇလူင်းမႃးၼႆႉ တီႈပိူဝ်ႇထူဝ်းရသပ်းမႃးၶႃႈၼႆႉ။ ဢေႃႈၶႃႈ။ ဢၼ်ပိူဝ်ႇၽူဝ်ၶႃႈၼႆႉၼႆႉ မၼ်းပဵၼ် 082-383-942 ၼႆဢေႃႈ။ 245 ၼႃႇ။ ၵမ်းဢၼ်ၼႃႇ ၶႃႈ ပေႃႈသြႃႇတႅမ်ႈၵမ်းၼႃႇ တႅမ်ႈ ဢေႃႈၶႃႈ တႅမ်ႈၵမ်း။ 082 ၼေႃႈ။ ဢေႃႈ 383။ 082-383။ 4942။ 4942 လီ ဢေႃႈ လီၶႃႈ ဢေႃႈ လီၶႃႈ ဢေႃႈ လီၶႃႈ ဢေႃႈ။ လီၼေႃႈ ယင်းပိူဝ်ႇၶႃႈ 082-898။ ၶႃႈ ၶႃႈ ယႃႇပေလႅၼ်ႈဝႆးၶႃႈ လုင်းသြႃႇလႅၼ်ႈတၼ်းၼႃႇ လႅၼ်ႈတၼ်းဢမ်ႇၶိုတ်း။ 082 ဢီႈသင်ထႅင်ႈ။ 898 ၶႃႈ။ 898။ 2413။ 2413 ဢေႃႈ ဢေႃႈ ၵူၼ်းၸၢႆးႁႃႉ ၵူၼ်းယိင်းၼႆႉ။ ၵူၼ်းၸၢႆးဢေႃႈ ဢၼ်ၼႆႉပဵၼ်ၶွင်ဢၼ်ပိူဝ်ႇၽူဝ်ၶႃႈ။ ဢေႃႈ ႁႂ်ႈ ၸႂ်ႉလႆႈတင်းသွင်ဢၼ်ၶႃႈ။ ၸႂ်ႉလႆႈၶႃႈၼေႃႈ။ လႆႈတင်းသွင်ဢၼ်။ ၸႂ်ႉလႆႈၶႃႈ။ ဢေႃႈ ၶႃႈ ၸႂ်ႉလႆႈပဵၼ်ပိူဝ်ႇၶႃႈႁႂ်ႈၼႆဢေႃႈ။ ဢေႃႈ။ 083 3 ၼႆဢေႃႈ။ 083။ ဢိူဝ်ႈ ၾူၼ်မႃးႁႅင်းၼႃႇ ယိၼ်းသဵင်ယဝ်ႉဝႃႈ။ ႁႃး ယူႇၵဵင်းမႆႇဢေႃႈ ယူႇၵဵင်းမႆႇ ယူႇတီႈဝတ်ႉပႃႇပဝ်ႉၶႃႈ။ ဢေႃႈ ၸမ်ႉၼႃႇ ၾူၼ်လူင်းႁႅင်းၼႃႇ ႁိူၼ်းပဵၼ်ႁိူၼ်းမုင်းလဵၵ်းဢႃႈ။ ၸမ်ႉၼႃႇ ယိၼ်းၶေႃးႁေယဝ်ႉၶႃႈ။ ႁိူၼ်းလုင်းသြႃႇပဵၼ်ႁိူၼ်းမုင်းလဵၵ်းဢႃႈ မၼ်းယိၼ်းသဵင်ဢႃႈ။ ၶႃႈ ယႂ်ႇၼႃႇၶႃႈ။ မႂ်ႇသုင်ၶႃႈ ၾူၼ်တူၵ်းႁႅင်းၼႃႇၶႃႈ။ ဢေႃႈ ၵမ်းၼႃႈ ၵမ်းဢွၼ် ပႆၵေႃႈ ႁႄႇလူဝ်ႇ ၵမ်းၼႃႈ လႆႈယိၼ်း လႆႈယိၼ်းသဵင်။ ႁႄႇလူဝ်ႇ လႆႈယိၼ်းသဵင် ႁႄႇလူဝ်ႇၶႃႈ လႆႈယိၼ်းသဵင် ႁႄႇလူဝ်ႇၶႃႈ ႁႄႇလူဝ်ႇၶႃႈ။ ဢူဝ်ႇၶေႇ ထၢမ်ပိူဝ်ႇထူဝ်းၵၼ်ၼႃႇ သဵင်မၼ်းၼႆႉ ၶႃႈ ၶႃႈ 094 ၼေႃႈ 094 ယင်းၶႃႈ 715 3592 094 715 3592 လီၶႃႈ လီတႄႉတႄႉၶႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈ ဢလူဝ်း တူၵ်းႁႅင်းၼႃႇၶႃႈ။ ယိၼ်းဢဝ်ၵၼ်ဝႆႉ ယိၼ်းဢဝ် ယိၼ်းဢဝ် လႆႈလႄႈ။ 0833 257 257 0833 ဢၼ်ၼႆႉ ဢဝ် 8 သေၼႃႇ။ 088 250 ယင်းၵေႃႈ 4103 ဢၼ်ၼႆႉ ဢဝ် 8 သေၼႃႇ။ ဢဝ် 8 ဢႃႈ 8 တင်းသွင်ဢၼ်ၼႃႇ ဢၼ် 257 ၵေႃႈ ဢဝ် 8 03 ၵေႃႈ ဢဝ် 8 ဢႃႈ ဢဝ်ၶႃႈ။ ဢၼ်ၼႆႉ မၼ်းမီးသီႇပိူဝ်ႇဢႃႈ 20 ၼႆႉ မီးသီႇပိူဝ်ႇၼေႃႈ။ ပိူဝ်ႇၵူၼ်းယိင်းၼႆႉ 8 တင်းသွင်ဢၼ်ၼေႃႈ။ ဢၼ်ၵူၼ်းၸၢႆးၼႆႉ ဢၼ် 082 898 2413 ၼႆႉၵေႃႈ ဢဝ် 8 ႁႂ်ႈ ပေႃးဢမ်ႇမႅၼ်ႈၵၼ် မၼ်း ဢၼ်ၼႆႉ ၵူၼ်းၼႂ်းၶွပ်ႈၶူဝ်း ဢမ်ႇထုၵ်ႇၵၼ်ၶႃႈ။ မႃးႁႅင်းၼႃႇၶႃႈ ၽိတ်းဢႃႈ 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 ၽိတ်းဢႃႈ။ လႆႈယိၼ်းသဵင်ယဝ်ႉၶႃႈ။ ပၢႆႈၽူၼ်ၶႃႈ ပၢႆႈၽူၼ်ၶႃႈ မႂ်ႇသုင်ၶႃႈ ၶႃႈ လႆႈယိၼ်းၼႃႇၶႃႈ။ ၽူၼ်မႃးႁႅင်းၼႃႇၶႃႈ တီႈမိူင်းၵဵင်းမႆႇ ၽူၼ်တူၵ်းႁႅင်းၼႃႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပၢႆႈၽူၼ်ၶႃႈ ပၢႆႈၽူၼ်ၶႃႈ။ မိူဝ်ႈၵႆႈၽူၼ်တူၵ်းႁႅင်းၼႃႇ ႁွင်ႈၽြႃးၶႃႈၼႆႉ မုင်ႈလဵၵ်း ပေႃးၽူၼ်တူၵ်းႁႅင်းၵေႃႈ ဢမ်ႇယိၼ်းသဵင်ဢေႃႈၶႃႈ။ ပၢႆႈၽူၼ်ၶႃႈ ပၢႆႈမႃးယူႇၼႂ်းႁွင်ႈၶႃႈၼႆႉ ၵမ်းၼႆႉ လႆႈၽူၼ်တူၵ်းတၢင်းၼွၵ်ႈၼႆႉ တီႈၼႆႈ ဢမ်ႇလႆႈယိၼ်းၼႃႇ။ ၵမ်းၼႆႉ လႆႈယိၼ်းသဵင်ဢေႃႈၶႃႈ။ မႂ်ႇသုင်ၶႃႈ တီႈပေႃႈသြႃႇ ၸီႉၼႄသဵၼ်ႈတၢင်းၵေႃႈ လႆႈၶႃႈဢေႃႈ။ ငဝ်ႈၵၢင်ပၢႆယဝ်ႉ ထုၵ်ႇလီသိုဝ်ႉ ထုၵ်ႇလီသိုဝ်ႉ ဝၼ်းလႂ်လီၶႃႈ။ ဢၼ်ၼႆႉယဝ်ႉၵေႃႈ လူဝ်ႇတူဝ်သင်လၢႆလၢႆၶႃႈ ပေႃႈႁဝ်းၶႃႈ။ သိုဝ်ႉဝၼ်းႁင်ၵေႃႈလႆႈၼေႃႈ၊ သိုဝ်ႉဝၼ်းႁင်ၵေႃႈလႆႈ ဝၼ်းၵႂႃႇသိုဝ်ႉၼႆႉ။ ၵူၺ်းၵႃႈ သိုဝ်ႉတူဝ်မီးငိုၼ်းမၼ်း ၶႂ်ႈဝႃႈၸိူင်ႉၼႆၶႃႈ၊ သိုဝ်ႉတူဝ်မီးငိုၼ်းမၼ်း။ ပေႃးဢမ်ႇမီးငိုၼ်းၼႆ ယႃႇပေသိုဝ်ႉၶႃႈ။ 1221 ယႃႇပေသိုဝ်ႉ မၼ်းဢမ်ႇမီးငိုၼ်း။ 1221 မၼ်းဢမ်ႇမီးငိုၼ်း။ 1331 ဢမ်ႇမီးငိုၼ်း။ 1881 ဢမ်ႇမီးငိုၼ်းၼႃႇ။ 2772 ဢမ်ႇမီးငိုၼ်း။ 3773 ဢမ်ႇမီးငိုၼ်း။ 6776 ဢမ်ႇမီးငိုၼ်းၶႃႈ။ သူၸဝ်ႈ ဢၼ်ႁဝ်းၶႃႈဝႃႈၼႆႉ ယႃႇပေသိုဝ်ႉၼႃႇ။ လိူၵ်ႈဢဝ်တူဝ်မီးငိုၼ်းမၼ်းၶႃႈ၊ လိူၵ်ႈဢဝ်တူဝ်မီးငိုၼ်းၼမ်မၼ်းၼႃႇ။ ပေႃးၶႂ်ႈမီးငိုၼ်းၼမ် ပေႃးၶႂ်ႈပဵၼ်သထေးလူင်ၵေႃႈ 789 ၼႃႇ။ ပေႃးမီး 789 လႆႈပဵၼ်သထေးလူင်။ ပေႃးပဵၼ်သထေးဢွၼ်ႇ သထေးဢွၼ်ႇ ပေႃးၶႂ်ႈပဵၼ်သထေးဢွၼ်ႇ သမ်ႉ 289 ၼႃႇ 289။ ႁဵတ်းၸိူင်ႉၼႆၶႃႈ။ 789 သထေးလူင်၊ 289 သထေးဢွၼ်ႇ ၼႃႇ။ 1688 မၢၵ်ႈမီး၊ 1688 မၢၵ်ႈမီးၶႃႈ မၢၵ်ႈမီး။ 456 ၶႅမ်ႉၼႃႇ ၶႅမ်ႉ။ ၵၢၼ်ငိုၼ်းၵေႃႈၶႅမ်ႉ၊ လွင်ႈယူႇလွင်ႈၵိၼ်ၵေႃႈၶႅမ်ႉ၊ တူဝ်ၶႅမ်ႉသႃႇ ၸႂ်ၶႅမ်ႉသႃႇ ၸိူင်ႉၼႆၶႃႈ 456။ ဢၼ်ၼႆႉပဵၼ်တူဝ်ၼပ်ႉဢၼ်လင်လိူဝ်ပိူၼ်ႈ ၵူၼ်းၵျိူၵ်ႈလိူဝ်ပိူၼ်ႈ ၵူၼ်းၵမ်ႈၼမ် ၵျိူၵ်ႈလိူဝ်ပိူၼ်ႈ ၵူၼ်းၵမ်ႈၼမ်ၶႂ်ႈလႆႈ ၵူၼ်းၵမ်ႈၼမ်လူဝ်ႇ ၽႂ်ၽႂ်ၵေႃႈၶႂ်ႈလႆႈ ၽႂ်ၽႂ်ၵေႃႈလူဝ်ႇ ၼႃႇ။ ဢၼ်ၶႃႈဝႃႈမႃးၼႆႉ 789 ၽႂ်ၵေႃႈၶႂ်ႈလႆႈဢႃႈ 289 ၽႂ်ၵေႃႈၶႂ်ႈလႆႈဢႃႈ 1688 ၽႂ်ၵေႃႈၶႂ်ႈလႆႈဢႃႈ 456 ၽႂ်ၵေႃႈၶႂ်ႈလႆႈဢႃႈၼႃႈ။ ဢၼ်ၼႆႉပဵၼ်ဢၼ်ပိူၼ်ႈၶႂ်ႈလႆႈ ပိူၼ်ႈၶႂ်ႈလႆႈၼႃႈ။ ပေႃးလိူဝ်ႁေၼႆႉသမ်ႉ ၸၢင်ႈမီးထႅင်ႈႁႃႉၼႆ မီးယူႇၶႃႈ။ ၵူၺ်းၵႃႈ ဢၼ်တီႈတၢၼ်ႇတၢၼ်ႇယႃႇယႃႇမၼ်းၵေႃႈ ၼႃႈ တၢၼ်ႇတၢၼ်ႇယႃႇယႃႇမၼ်းၵေႃႈ 424 ၼႆႉၵေႃႈမီးငိုၼ်းၶႃႈ 424၊ 464 ဢၼ်ၼႆႉၵေႃႈမီးငိုၼ်းၶႃႈ 363 636 ၼႆႉၵေႃႈမီးငိုၼ်းၶႃႈ 656 ၼႃႈ 656 ဢၼ်ၼႆႉၵေႃႈမီးငိုၼ်းၶႃႈ 656၊ 969 ဢၼ်ၼႆႉၵေႃႈမီးငိုၼ်းၶႃႈ 969 ၶႃႈၼေႃႈ။ ၼႆႉပဵၼ်တူဝ်မီးငိုၼ်းၶႃႈ တီႈလၢတ်ႈမႃးၼႆႉ။ ဢေႃႈ မႂ်ႇသုင်ၶႃႈ။ မိူဝ်ႈၼႆႉ တႆးၵေႃႉၵေႃႈမႃးတူၺ်းၼေႃႈ၊ ၸိုဝ်ႈဝႃႈ သီၼူၼ်းၼႃႈ၊ မႂ်ႇသုင်ၶႃႈ ပီႈသီၼူၼ်း၊ မႂ်ႇသုင်ၶႃႈ။ သူၺ်ႇၸိင်ႇ ၽၵ်းသူတ်းၼႃႈ၊ ၽၵ်းသူတ်း ၵေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ 098 798 8957 ၶႃႈ။ လီၵူႈတူဝ်ၶႃႈဢေႃႈ၊ လီၵူႈတူဝ်ၶႃႈ။ သူၺ်ႇၸိင်ႇႁဝ်းၶႃႈ လီတႄႉတႄႉၶႃႈ၊ ၶႅမ်ႉၵူႈတူဝ်ၶႃႈ။ ပေႃးၽႂ်ၶႂ်ႈပဵၼ်ၵူၼ်းမီးၵေႃႈ သိုဝ်ႉတူဝ်ယႂ်ႇယႂ်ႇ သိုဝ်ႉတူဝ်ယႂ်ႇယႂ်ႇၶႃႈ၊ ၼိုင်ႈတူဝ်ယႂ်ႇၼိုင်ႈလီၼႃႈ။ ၵေႃႈဝႃႈ ထၢတ်ႈၸႂ်ၵေႃႈၵႅၼ်ႇၶႅင်၊ ႁႅင်းၸႂ်ၵေႃႈၵႅၼ်ႇၶႅင်။ ပေႃးႁဝ်းသိုဝ်ႉတူဝ်ယႂ်ႇ တူဝ်ယႂ်ႇၵေႃႈပဵၼ် မီးတင်းၼမ်ဢႃႈၼေႃႈ။ ပေႃးတူဝ်လဵၵ်ႉၼႆႉ ယႃႇပေသိုဝ်ႉ။ တူဝ်လဵၵ်ႉၸိူင်ႉႁိုဝ်ဢႃႈ၊ တူဝ်လဵၵ်ႉဢၼ်ဝႃႈၼၼ်ႉ တူဝ်လဵၵ်ႉမၼ်းဢၼ်ဝႃႈၼၼ်ႉၵေႃႈ 3223 2112 ယႃႇပေသိုဝ်ႉၶႃႈ ၸိူဝ်းၼႆႉၼႃႈ။ 1221 ယႃႇပေသိုဝ်ႉ ပွင်ၸပ်းၵၼ်။ 1221 ပွင်ၸပ်းၵၼ် ယႃႇပေဢဝ်။ 1331 ပွင်ၸပ်းၵၼ် ယႃႇပေဢဝ်။ 1881 ပွင်ၸပ်းၵၼ် ယႃႇပေဢဝ်ၼႃႈ။ 2772 ပွင်ၸပ်းၵၼ် ယႃႇပေဢဝ်။ 3773 ပွင်ၸပ်းၵၼ် ယႃႇပေဢဝ်။ 6776 ပွင်ၸပ်းၵၼ် ယႃႇပေဢဝ်ၼႃႈ။ ၸဝ်ႈတႆးဢွၼ်ႇ သၢႆၼမ်ႉမွင်းၼႃႈ၊ ဢၼ်ၼႆႉပဵၼ်ၸဝ်ႈၼေႃႈ။ သႃႇထုၶႃႈ သႃႇထု သႃႇထု။ မႂ်ႇသုင်ၶႃႈ ၸဝ်ႈၶႃႈ မႂ်ႇသုင်ၶႃႈ။ ၸဝ်ႈတႆးဢွၼ်ႇ မႂ်ႇသုင်ၶႃႈ။ ပေႃးဝႃႈ ၶႂ်ႈမီးငိုၼ်းၼႆၵေႃႈ သိုဝ်ႉတူဝ်မီးငိုၼ်းမၼ်းၶႃႈ။ ပေႃးၶႂ်ႈမီးပိင်ႇၺႃႇ ၶႂ်ႈမီးတၢင်းႁူႉၼႆၵေႃႈ လူဝ်ႇသိုဝ်ႉတူဝ်မီးပိင်ႇၺႃႇ တူဝ်မီးတၢင်းႁူႉၶႃႈ။ ပေႃးၶႂ်ႈမေႃလၢတ်ႈမေႃၸႃ လူဝ်ႇလႆႈသိုဝ်ႉတူဝ်ဢၼ်ၽၢႆႇလၢတ်ႈၽၢႆႇၸႃၶႃႈ။ ပေႃးၶႂ်ႈမီးႁႅင်း လူဝ်ႇသိုဝ်ႉတူဝ်ဢၼ်ပၼ်ႁႅင်းတူဝ်ႁႅင်းၸႂ်ၶႃႈ။ ပေႃးၶႂ်ႈယူႇလီ ၵေႃႈသိုဝ်ႉတူဝ်ၼပ်ႉ ဢၼ်ပၼ်ၽွၼ်းလီ ၽၢႆႇယူႇလီၶႃႈ။ ပေႃႈမႄႈပီႈၼွင်ႉၶဝ် ၸႂ်ႉမၢႆၽူင်း ႁႂ်ႈႁူႉတီႈပွင်ႇမၼ်းၶႃႈ။ ၵွပ်ႈပိူဝ်ႈဝႃႈ မၢႆၽူင်း ပဵၼ်တူဝ်ၼပ်ႉ ပဵၼ်တူဝ်ၵၼၢၼ်းၶႃႈ။ မၼ်းမီးဝိၺိၺ်ႇၼႃႇ၊ မၼ်းမီးဝိၺိၺ်ႇ မၼ်းမီးၸႂ်ၶႃႈ၊ မၼ်းမီးၸႂ် မၼ်းမီးၸႂ်ၵူႈတူဝ်ၶႃႈၼၼ်ႉၼႃႇ၊ မၼ်းမီးၸႂ်ၵူႈတူဝ်ၶႃႈ။ တူဝ်ၼိုင်ႈ ပဵၼ်ဝၼ်းဢႃးတိတ်ႉၶႃႈ၊ တူဝ်ၼိုင်ႈ ပဵၼ်ဝၼ်းဢႃးတိတ်ႉ။ တူဝ်သွင် ပဵၼ်ဝၼ်းၸၼ်ၶႃႈ၊ တူဝ်သွင် ပဵၼ်ဝၼ်းၸၼ်။ တူဝ်သၢမ် ပဵၼ်ဝၼ်းဢင်းၵၢၼ်းၶႃႈ၊ တူဝ်သၢမ် ပဵၼ်ဝၼ်းဢင်းၵၢၼ်း။ တူဝ်သီႇ ပဵၼ်ဝၼ်းပုတ်ႉၶႃႈ၊ တူဝ်သီႇ ပဵၼ်ဝၼ်းပုတ်ႉ။ တူဝ်ႁႃႈ ပဵၼ်ဝၼ်းၽတ်းၶႃႈ၊ တူဝ်ႁႃႈ ပဵၼ်ဝၼ်းၽတ်း။ တူဝ်ႁူၵ်း ပဵၼ်ဝၼ်းသုၵ်းၶႃႈ၊ တူဝ်ႁူၵ်း ပဵၼ်ဝၼ်းသုၵ်း။ တူဝ် တူဝ်ႁူၵ်းၼႆႉ ပဵၼ်ဝၼ်းသုၵ်းၶႃႈ။ တူဝ်ၸဵတ်း ပဵၼ်ဝၼ်းသဝ်ၶႃႈ။ တူဝ်ၸဵတ်း ပဵၼ်ဝၼ်းသဝ်ၶႃႈ။ တူဝ်ၸဵတ်း ပဵၼ်ဝၼ်းသဝ်။ တူဝ်ပႅတ်ႇ ပဵၼ်ၽီလူးၶႃႈ။ တူဝ်ပႅတ်ႇ ပဵၼ်ၽီလူးၶႃႈ။ ၽီလူး ၽီၽၢႆးၶႃႈ။ တူဝ်ပႅတ်ႇ တူဝ်ပႅတ်ႇ ပဵၼ်ၽီလူးၶႃႈ။ တူဝ်ၵဝ်ႈ ပဵၼ်ၽြႃးပဵၼ်ၸဝ်ႈ၊ တူဝ်ၵဝ်ႈ ပဵၼ်ၶုၼ်သိၵျႃး၊ တူဝ်ၵဝ်ႈ ပဵၼ်ၶုၼ်ၽီၶုၼ်သၢင်၊ တူဝ်ၵဝ်ႈ ပဵၼ်ထႅပ်ႉၽၸဝ်ႈတင်းလၢႆၶႃႈ၊ ပဵၼ်တေႇဝၸဝ်ႈတင်းလၢႆၶႃႈ။ တေႇဝ တေႇဝတႃႇၼမ်ႇ တေႇဝ တေႇဝေႃး တေႇဝေႇ ၼႃႇ တေႇဝ တေႇဝတင်းလၢႆ။ တူဝ်သုၼ် ပဵၼ်ၸိူဝ်ႉယေႃးၵႃႇၶႃႈ။ တူဝ်သုၼ် ပဵၼ်ၸိူဝ်ႉယေႃးၵႃႇၶႃႈ။ တူဝ်သုၼ် ပဵၼ်ၸိူဝ်ႉယေႃးၵႃႇ။ ႁဝ်းၶႃႈလၢတ်ႈၼႄသူၸဝ်ႈ ႁႂ်ႈႁူႉတီႈပွင်ႇမၼ်း။ တူဝ်ၼပ်ႉၵူႈတူဝ် မီးၸႂ်ၵူႈတူဝ်ၶႃႈ။ တူဝ်ၼပ်ႉၵူႈတူဝ် မီးၸႂ်ၵူႈတူဝ်။ တူဝ်ၼပ်ႉၵူႈတူဝ် မီးသၢႆၸႂ်ၵူႈတူဝ်ၶႃႈ။ ၵူၼ်းဝၼ်းဢႃးတိတ်ႉၼႆႉၵေႃႈ မီးသၢႆၸႂ်ဢႃႉၼႃႇ။ ၵူၼ်းဝၼ်းၸၼ်ၼႆႉၵေႃႈ မီးသၢႆၸႂ်၊ ၵူၼ်းဝၼ်းဢင်းၵၢၼ်းၵေႃႈ မီးသၢႆၸႂ်၊ ၵူၼ်းဝၼ်းပုတ်ႉၵေႃႈ မီးသၢႆၸႂ်၊ ၵူၼ်းဝၼ်းၽတ်းၵေႃႈ မီးသၢႆၸႂ်၊ ၵူၼ်းဝၼ်းသုၵ်းၵေႃႈ မီးသၢႆၸႂ်၊ ၵူၼ်းဝၼ်းသဝ်ၵေႃႈ မီးသၢႆၸႂ်၊ ၵူၼ်းဝၼ်းလႃးႁူ ၽီလူးၼႃႇ ၽီလူး ၽီလူးၼႆႉၵေႃႈ မီးသၢႆၸႂ်ၼႃႇ။ ၵူၼ်း ဢၼ်ပဵၼ်တူဝ်ၵဝ်ႈၼႆႉ သမ်ႉပဵၼ်ထႅပ်ႉၽၸဝ်ႈတင်းလၢႆ တေႇဝ တေႇဝႃႇ တေႇဝေႇ တေႇဝေႃး တေႇဝတႃႇ တေႇဝေႇ တေႇဝ ၼႃႇ။ ၽီတင်းလၢႆၼႆႉၵေႃႈ မီးၸႂ်၊ ၽြႃးပဵၼ်ၸဝ်ႈၼႆႉၵေႃႈ မီးတၶူဝ်း ဢႃႇၼုၽေႃႇ ၽုင်းတၼ်းၶူဝ်း ယႂ်ႇတႄႉတႄႉၼႃႇ။ ဢၼ်ၼႆႉၵေႃႈ ၽုင်းတၶူဝ်းၸဝ်ႈ ၵွပ်ႈပိူဝ်ႈ ၽုင်းတၶူဝ်း ၽြႃးပဵၼ်ၸဝ်ႈၼႆႉ ၽီၵေႃႈၼပ်ႉထိုဝ် ၵူၼ်းၵေႃႈၼပ်ႉထိုဝ် သၢင်ၵေႃႈၼပ်ႉထိုဝ် ၶုၼ်သိၵျႃးၵေႃႈၼပ်ႉထိုဝ် ၽုင်းတၶူဝ်းၸဝ်ႈယႂ်ႇၼႃႇၼႃႇ။ ၼၼ်ႉၵေႃႈ ပွင်ႇဝႃႈ ၸႂ်ၼင်ႇၵႃႈယဝ်ႉ ႁဵတ်းႁၢႆႉဢမ်ႇလႆႈ ႁဵတ်းၸိူဝ်ႉလိူဝ်ႈၸရႃႉဢမ်ႇလႆႈ ပဵၼ်ဝူတ်ႈပဵၼ်ဝၢပ်ႇၶႃႈ။ ၶႃႈ မၼ်းပဵၼ်မီးၸႂ်ၵူႈမဵဝ်းၶႃႈ။ ယေႃးၵႃႇၼႆႉၵေႃႈ မီးၸႂ်ၶႃႈ။ ယေႃးၵႃႇၵေႃႈ မီးၸႂ်။ ပေႃးမၼ်းမီးၸႂ် မၼ်းတေဢဝ်ၵူၼ်းတၢႆလႆႈၼႆႉၼႃႇ။ သုၼ်ၼၼ်ႉပဵၼ်ၸိူဝ်ႉယေႃးၵႃႇ၊ သုၼ်ၼၼ်ႉၼႃႇ ပဵၼ်ၸိူဝ်ႉယေႃးၵႃႇ။ ယေႃးၵႃႇၵေႃႈ မီးၸႂ်ၶႃႈ။ ပေႃးမၼ်းၶဝ်ႈမႃးၼႂ်းတူဝ်ၵူၼ်းၼႆႉ ၵူၼ်းၼႆႉတၢႆၵႂႃႇၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈၵူဝ်ယေႃးၵႃႇၼႃႇ။ ၵမ်းၼႆႉ တီႈပွင်ႇမၼ်းၼႃႇ ဢထိပ်ႉပႄႇမၼ်းၼႃႇ ဢထိပ်ႉပႄႇမၼ်းၼႆႉ တူဝ်ၼိုင်ႈ ပွင်ႇဝႃႈ ပေႃႈၸဝ်ႈၵျေးၸူး ဢမ်ႇၼၼ်ၵေႃႈ ပဵၼ်ၽူႈဢွၼ်ႁူဝ် ပဵၼ်ၽူႈၼမ်း ပဵၼ်ၽူႈယႂ်ႇၵူၼ်းလူင် ဢမ်ႇၼၼ်ၵေႃႈ ပဵၼ်တႃဝၼ်းၼႃႇၶႃႈ။ ၼိုင်ႈၼႆႉ ပဵၼ်တႃဝၼ်းၶႃႈၼေႃႈ။ ၼိုင်ႈ ပဵၼ်တႃဝၼ်းၼႃႇၶႃႈၼေႃႈ။ ၼိုင်ႈ ပဵၼ်တႃဝၼ်း။ သွင် ပဵၼ်လိူၼ်ၼႃႇၶႃႈ။ သွင်ၼႆႉ ပဵၼ်လိူၼ်ၶႃႈ။ သွင်ၼႆႉ ပဵၼ်လိူၼ်ၶႃႈ။ လိူၼ်ၼႆႉ မၼ်းႁၢင်ႈလီ မၼ်းဢူၼ်ႈဢွၼ်ႇၼႃႇ။ ပေႃးလိူၼ်မူၼ်းၼႆႉ ၵူၼ်းၶဝ်လၢတ်ႈဝႃႈ ဢိူဝ်ႈ လိူၼ်မူၼ်းလီၼႃႇ မိူဝ်ႈၼႆႉၼႃႇ၊ မိူဝ်ႈၼႆႉ လိူၼ်မူၼ်းလီၼႃႇ မိူဝ်ႈၼႆႉၼႃႇ။ ပေႃးလိူၼ်မူၼ်း ပေႃးလိူၼ်လႅင်းၼႆႉ ပိူၼ်ႈဝႃႈ ဢေႃႈ လိူၼ်လႅင်းလီၼႃႇ မိူဝ်ႈၼႆႉၼႃႇ၊ လိူၼ်လႅင်းလီၼႃႇ မိူဝ်ႈၼႆႉၼႃႇ။ ပေႃးလိူၼ်မူၼ်း ပေႃးလိူၼ်လႅင်း ပိူၼ်ႈၵေႃႈဝႃႈ မူၼ်းလီ လႅင်းလီၼႆႉ ၵွပ်ႈပိူဝ်ႈဝႃႈ မၼ်းလီႁၵ်ႉၼႃႇ လိူၼ်ၼႆႉ မၼ်းဢူၼ်ႈဢွၼ်ႇ မၼ်းလီႁၵ်ႉ။ တူဝ်သၢမ်ၼႃႇ ပဵၼ်လွင်ႈထၢတ်ႈၸႂ် ၵႅၼ်ႇၶႅင်ၼႃႇၶႃႈ။ တူဝ်သီႇ ပဵၼ်လွင်ႈၽၢႆႇဢုပ်ႇ ၽၢႆႇလၢတ်ႈ လွင်ႈလၢတ်ႈၸႃ လွင်ႈဢုပ်ႇဢူဝ်းၼႃႇၶႃႈ။ တူဝ်ႁႃႈ ပဵၼ်ၶူးပႃးဢႃႇၸၢၼ်ႇ ပဵၼ်ၵူၼ်းမီးပၺ်ႇၺႃႇ ပဵၼ်သြႃႇၶူးသွၼ် ၽူႈမီးတၢင်းႁူႉ ၽူႈမီးၺၢၼ်ႇပိင်ႇၺႃႇၶဝ် ၸဝ်ႈယသေႉၶဝ် ၸိူဝ်းၼႆႉၶႃႈ။ တူဝ်ႁူၵ်း ပဵၼ်လွင်ႈၵျေႃႇ လွင်ႈပျေႃႇ လွင်ႈသိူဝ်း လွင်ႈမေႃဢုပ်ႇမေႃလၢတ်ႈ လွင်ႈမေႃၶိုင်မေႃပွင် လွင်ႈမေႃႁွင်ႉၵႂၢမ်း လွင်ႈမေႃတွႆႇတိင်ႇ လဵတ်းတိင်ႇ ႁွင်ႉၵႂၢမ်း လွင်ႈမေႃၸပ်းၵပ်းပျႃႇလႅင်ႇၵႃႇ မေႃၵျေႃႇ မေႃပျေႃႇ မေႃသိူဝ်း မေႃဢုပ်ႇ မေႃပျၢၵ်ႈ လွင်ႈမေႃဢၼုပိင်ႇၺႃႇ ပၢႆးမွၼ်း ၵူႈမဵဝ်း ၵူႈမဵဝ်းၼၼ်ႉ ပိူၼ်ႈႁွင်ႉဝႃႈ တူဝ်ႁူၵ်းၶႃႈ။ တူဝ်ႁူၵ်း။ ၵွပ်ႈပိူဝ်ႈၸိူင်ႉၼၼ် တူဝ်ႁူၵ်းၼႆႉ လူဝ်ႇမီးၵူႈၵေႃႉၼႃႇ။ ပေႃးမီးၼႂ်းမၢႆၽူင်းၽႂ်ၵေႃႈ ၵူၼ်းၵေႃႉၼၼ်ႉ မီးတၢင်းၵျေႃႇၸႂ်သိူဝ်းၸႂ်ၼႆၶႃႈၼေႃႈ။ တူဝ်ႁူၵ်းၶႃႈ။ တူဝ်ႁူၵ်းၼႆႉ ပၼ်တၢင်းၵျေႃႇၸႂ်သိူဝ်းၸႂ် ပၼ်လွင်ႈႁွင်ႉၵႂၢမ်း လဵတ်းတိင်ႇ တွႆႇတိင်ႇ ပၼ်လွင်ႈမေႃဢုပ်ႇမေႃပျၢၵ်ႈ ပၼ်လွင်ႈမီးငိုၼ်းမီးၶမ်း ပၼ်လွင်ႈဝူၼ်ႉၸဵၼ်းၸႃး ပိင်ႇၺႃႇ ဢထႃႇရသ 18 ပိူင် လွင်ႈဝူၼ်ႉ လွင်ႈၸဵၼ်းၸႃး လွင်ႈၶဝ်ႈၸႂ် လွင်ႈတၢင်းၵျေႃႇသိူဝ်းၸႂ်ၼႃႇ ပဵၼ်တူဝ်ႁူၵ်းၶႃႈ။ တူဝ်ၸဵတ်းၼႃႇ တူဝ်ၸဵတ်းၼႆႉပဵၼ်ၼၵႃးၼႆၶႃႈၼေႃႈ။ တူဝ်ၸဵတ်းပဵၼ်ၼၵႃး။ ၼႂ်းပိုၼ်းတၢင်းသႃႇသၼႃႇပိူၼ်ႈၼႆႉ ပိူၼ်ႈတႅမ်ႈဝႃႈ ၼၵႃးၼႆႉယႂ်ႇၼႃႇၼႃႇ။ ၼၵႃးၼႆႉတူဝ်ယႂ်ႇၵႃႈႁိုဝ်ၼႆ တူဝ်ယႂ်ႇ တူဝ်ၼၵႃးၼႆႉယႂ်ႇၵႃႈႁိုဝ်ဢႃႈ။ မၼ်းႁွပ်ႈၵမ်ႇၽႃႇဝႃႈ တူဝ်ၼၼ်ႉၼႃႇ ႁွပ်ႈလုမ်ႈၾႃႉဝႆႉဝႃႈ တူဝ်မၼ်းၼႆႉ ၼၵႃးၼႆႉတူဝ်ယႂ်ႇၼႃႇ။ ၸဵတ်းၼႆႉပဵၼ်ၼၵႃး တူဝ်ယႂ်ႇၼႃႇၼႃႇ။ ၵွပ်ႈပိူဝ်ႈဝႃႈ တူဝ်ၸဵတ်းၼႆႉ ပေႃးၽႂ်မီးၼႆၵေႃႈ ပဵၼ်ၵူၼ်းၵႆႉၶႃႈ။ ၵႆႉႁဵတ်း ၵႆႉသၢင်ႈ ၵႆႉတူင်ႉ ၵႆႉၼိုင် ဢမ်ႇယူႇလၢႆ ဢမ်ႇႁဵတ်းသင်ယူႇၵေႃႈ မၼ်းၵေႃႈဝူၼ်ႉယူႇ ၸဵၼ်းၸႃးယူႇ တေႁဵတ်းၸိူင်ႉႁိုဝ်လီ တေႁဵတ်းၸိူင်ႉႁိုဝ်ၶႅမ်ႉ တေႁဵတ်းၸိူင်ႉႁိုဝ်ႁႂ်ႈပဵၼ်မႃး လွင်ႈဝူၼ်ႉၸဵၼ်းၸႃးၵေႃႈယဝ်ႉ လွင်ႈႁဵတ်းသၢင်ႈၵေႃႈယဝ်ႉ ၵၢၼ်ဝူၺ်ႇၵၢၼ်ႁၢင်ႈၵေႃႈယဝ်ႉ ၵၢၼ်လီၵၢၼ်ငၢမ်းၵေႃႈယဝ်ႉၼႃႇ လွင်ႈၵႆႉ ဢၼ်တၢင်းၵႂၢမ်းတႆးႁဝ်းဝႃႈၵႆႉၼႆ တူဝ်လဵဝ်ၼႆႉ မၼ်းၵေႃႈၵႂႃႇလႆႈၵူႈမဵဝ်းဢႃႈၼေႃႈ။ ၼၼ်ႉပဵၼ်တူဝ်ၸဵတ်းၶႃႈ။ ပေႃးၽႂ်မီးတူဝ်ၸဵတ်းၼႆႉ ပဵၼ်ၵူၼ်းၵႆႉၶႃႈၼေႃႈ ပဵၼ်ၵူၼ်းၵႆႉ။ ၵမ်းၼႆႉသမ်ႉတူဝ်ပႅတ်ႇၶႃႈ။ တူဝ်ပႅတ်ႇၼႆႉ ပွင်ႇဝႃႈ ၽီလူးၽီၽၢႆးၶႃႈ ၽီလူးၽီၽၢႆး။ တူဝ်ပႅတ်ႇၼႆႉ ၽီလူးၽီၽၢႆးၼႆႉၵေႃႈ ပႂ်ႉသီႇၼႃႈမိူင်းၶႃႈ ပႂ်ႉသီႇၼႃႈမိူင်း။ ၶုၼ်ၽီလူးလူင် ပႂ်ႉသီႇၼႃႈမိူင်းၼႆႉ မီးၸိုဝ်ႈဝႃႈ ၶုၼ်ၽီ တတ်ႉတရတ်ႉထ ဝိရူႇရၵ်ႉၵ ဝိရူႇပၵ်ႉၶ ၵုဝေႇရ မီးသီႇၸဝ်ႈၶႃႈၼေႃႈ။ ၶုၼ်ၽီလူင်ၼႆႉ ၶုၼ်ၽီလူင် ၶုၼ်ၽီလူး ၽီလူးၽီၽၢႆးလူင်ၼႆႉ သီႇၸဝ်ႈၼႆႉ ၶဝ်ပႂ်ႉသီႇၼႃႈမိူင်း ၽုင်းယႂ်ႇၵၢမ်ႇယႂ်ႇၼႃႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵႃႈပဵၼ်ငိုၼ်းၶမ်း လႅတ်းၼႃႇ မႅင်းၽွင်ႈ ၵႃႈပဵၼ်ငိုၼ်းၶမ်း ၵႃႈပဵၼ်ယတၼႃႇ ၵူႈမဵဝ်းၼႆႉၼႃႇ ၶဝ်ၸဝ်ႈပႂ်ႉပႃးပၼ် ပႂ်ႉဝႆႉပၼ်ၼႃႇ ဢမ်ႇပဵၼ် ပဵၼ်ငိုၼ်းပဵၼ်ၶမ်းၼၼ်ႉၼႃႇ။ ပႂ်ႉသႃႇသၼႃႇ 5000 ၼႆႉၵေႃႈ ပဵၼ်ၽီလူးၽီၽၢႆးဢႃႈၼႃႇ ပဵၼ်ၽီလူးဢႃႈ။ ပႂ်ႉၵျွင်း ပႂ်ႉၵွင်းမူး ၸိူဝ်းၼႆႉၵေႃႈ ပဵၼ်ၽီလူးဢႃႈၼႃႇ။ ၵူၺ်းၵႃႈ မိူဝ်ႈလဵဝ်တႄႉ ပိူၼ်ႈဢဝ်သၢင်ႇသီႈမႃးပႂ်ႉၵျွင်း သၢင်ႇသီႈပႂ်ႉၵွင်းမူးၵေႃႈမီး။ ၵေႃႈဝႃႈ သၢင်ႇသီႈၼႆႉၵေႃႈ တီႈပွင်ႇမၼ်းဝႃႈ ၵႃႈပဵၼ်သတ်းတင်းလၢႆ ၵူဝ်သၢင်ႇသီႈၼႃႇ ပိူၼ်ႈဢဝ်သၢင်ႇသီႈမႃးႁဵတ်းႁၢင်ႈဝႆႉ ပွင်ႇဝႃႈ ၽီႁၢႆႉ မိတ်ႉသႃႇတိတ်ႉထိ ၽီပယောၵ ၽီတုပ်ႉၽီတပ်း ၽီယုပ်ႉၽီယပ်း ၽီမႃႇလီတင်းသဵင်ႈ ယႃႇၶဝ်ႈမႃးၵဝ်းၼႂ်းဝိႁၢၼ်ၵၢၼ်ၵျွင်းၼၼ်ႉၼႃႇ ပိူၼ်ႈဢဝ်သၢင်ႇသီႈႁႄႉဝႆႉၼႃႇ။ ၵမ်းၼႆႉ ဢထိပ်ႉပႄႇထႅင်ႈမဵဝ်းၵေႃႈ ပေႃးႁဵတ်းၽီလူးပႂ်ႉၼႆၵေႃႈ ပွင်ႇဝႃႈ ၽီလူးၼႆႉ ဢသၢၵ်ႈမၼ်းသုင်ၼႃႇ သုင်တႄႉတႄႉ။ ပေႃးႁဵတ်းၼၵႃးပႂ်ႉၼႆၵေႃႈ ၼၵႃးၼႆႉ သိုၵ်းပိုၼ်းမၼ်းမီးဝႃႈ မၼ်းႁၵ်ႉသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼႃႇ ၼၵႃးၼႆႉၼႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈမီးၼႂ်းမိူင်းၵူၼ်း မိူဝ်ႈၽြႃးပဵၼ်ၸဝ်ႈတိုၵ်ႉမီးသၢႆၸႂ်ယူႇၼၼ်ႉ ၼၵႃးၼႆႉၼႃႇ ႁၼ်ၽူၼ်ယမ်းၽြႃးပဵၼ်ၸဝ်ႈဢႃႈ။ ၽြႃးပဵၼ်ၸဝ်ႈၼင်ႈသမႃႇထိၸိူင်ႉၼႆ မၼ်းႁၼ်ဝႃႈၽူၼ်ယမ်းၽြႃးပဵၼ်ၸဝ်ႈ မၼ်းၵေႃႈၶူၺ်ႇႁႅဝ် ဢဝ်ၵေႃႈႁူဝ်မုင်းၽြႃးပဵၼ်ၸဝ်ႈၸိူင်ႉၼႆ မုင်းဝႆႉၼိူဝ်ႁူဝ်ၽြႃးပဵၼ်ၸဝ်ႈ ႁႂ်ႈၽူၼ်ယႃႇပေယမ်း။ ၵေႃႈမၼ်းယၢမ်ႈႁဵတ်းၵျေးၸူးတေႃႇၽြႃးပဵၼ်ၸဝ်ႈ မၼ်းႁၵ်ႉၽြႃးပဵၼ်ၸဝ်ႈ မၼ်းၼပ်ႉယမ်ၽြႃးပဵၼ်ၸဝ်ႈႁဝ်း ၼၵႃးၼႆႉ။ ယဝ်ႉၵေႃႈ ထႅင်ႈပွၵ်ႈ မၼ်းၵေႃႈၶႂ်ႈၵျၢင်ႉတြႃးဝႃႈ ၶႂ်ႈၼင်ႈသမႃႇထိ မၼ်းၵေႃႈလၵ်ႉ မၼ်းၼင်ႈတြႃး မၼ်းၼင်ႈသမႃႇထိ ၵေႃႈလႆႈၼင်ႈသမႃႇထိ လႆႈၼင်ႈတြႃး မၼ်းၽၢၼ်ႇပဵၼ်ၵူၼ်းမႃးၼႃႇ ၵေႃႈလႆႈမႃးၶၢမ်ႇပဵၼ်ရႁၢၼ်းၼႃႇ ၽႂ်ၵေႃႈဢမ်ႇႁူႉ။